ၼႂ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ၵၢင်ဝၼ်း ဝၼ်းထူၼ်ႈသီႇ ဢၼ်ႁဝ်းတေလႆႈ သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ပေႃးမဵဝ်းႁဝ်းၽၢႆးႁိူဝ်းၼႆႉၵေႃႈ သၢမ်ပုၼ်ႈၼေႃႈ၊ မၼ်းၶဝ်ႈမႃးပုၼ်ႈၼိုင်ႈ ၸမ်ၵၢင် ၸမ်ၽင်ႇ မၼ်းမႃးလွႆးလွႆး။ ပီသႃႇသၼႃႇပုတ်ႉထၸဝ်ႈ ႁိူဝ်ႈႁိူင်းပိူင်းသႂ်မႃး ဝႃႈလႆႈ 2570 ဝႃႇ။ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု။ ဢုတုၶၢဝ်းၽူၼ်ၼႂ်းဝႃႇ လိူၼ် 8 တုတိယ လွင်ႈမႃး ဝႃႈလႆႈယူႇ 6 ၶမ်ႈ။ လိူၼ် 9 ၽၢႆႇမိူင်း လွင်ႈမႃး ဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 4 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 18 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈ သိုပ်ႇယၢင်ႈတၢင်း ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ဢဝ်တင်ႈတႄႇ ၼႃႇရီႇ 1 ဝၢႆးမူင်းၼႆႉ ႁွတ်ႈထိုင်ဝၢႆး 3 မူင်း ၶၢဝ်းယၢမ်း 2 ၸူဝ်ႈမူင်းတဵမ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းႁၢင်ႈႁႅၼ်း လွၵ်းလၢႆး တႃႇတေမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈၼၼ်ၼႆႉ တႃႇႁဝ်းတေႁၢင်ႈႁႅၼ်း သိုပ်ႇၵႂႃႇတၢင်းၼႃႈၼၼ်ႉ ၵေႃႈႁဝ်းတေလႆႈၼင်ႈႁႂ်ႈမၼ်းပေႃးသၢင်ႇထုၵ်ႇ ၼင်ႇႁိုဝ်လႄႈ တေလႆႈႁၢင်ႈႁႅၼ်း ႁိူင်းႁဝ်းဝႆႉလီလီၼႆႉ ၼင်ႇႁိုဝ်လႄႈ ဢၼ်ႁဝ်းတေ တေႃႇတိုၵ်းသႂ်ႇ ၵိလေႇသႃႇ ၼႂ်းၵိလေႇသႃႇၼႆႉ မၼ်းဢမ်ႇၸႂ်ႈပဵၼ်ဢၼ်မဵဝ်းႁၼ်ၼိူဝ်ႉႁၼ်တူဝ်ၼေႃႈ။ မၼ်းပဵၼ်ၼႃႇမထမ်း။ ၼႃႇမထမ်း ဢၼ်ဝႃႈၼႆႉ မၼ်းပဵၼ်လွင်ႈတၢင်းတဵၵ်းထိ လွင်ႈတၢင်းယုမ်ႇ လွင်ႈတၢင်းႁၼ် လွင်ႈတၢင်းဝူၼ်ႉ။ ၵိလေႇသႃႇၼႆႉ မၼ်းပဵၼ်မိတ်ႉသႃႇတိတ်ႉထိ တၢင်းႁၼ်ၽိတ်းဢႃႈ။ မိတ်ႉသႃႇသင်ႇၵပ်ႉပၼႆႉ တၢင်းဝူၼ်ႉၽိတ်း သွင်တူဝ်ၼႆႉ ဢၼ်ႁဝ်းတေလႆႈတေႃႇတိုၵ်းသႂ်ႇမၼ်းၼႆႉ ႁဝ်းသမ်ႉတေလႆႈဢဝ်သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ တေႃႇတိုၵ်းသႂ်ႇ တီႈလွင်ႈတၢင်းဢၼ်ႁၼ်ၽိတ်း။ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈလႄႈ တေႃႇတိုၵ်းသႂ်ႇ လွင်ႈတၢင်းတီႈဢၼ်ဝူၼ်ႉၽိတ်းၼႆႉ ပေႃးတေဝႃႈၵၢၼ်မၼ်းတႄႉၵေႃႈ မီးဢၼ်ၼႆႉ။ ပိူဝ်ႈၵၢၼ်ၼင်ႇႁိုဝ်လႄႈ မၼ်းပေႃးတေယမ်ယမ် ၼင်ႇႁိုဝ်လႄႈ မၼ်းပေႃးတေၵိုင်ႇတၢၼ်ႇ ဢၼ်ႁဝ်းမေႃဝူၼ်ႉဝၢင်းလႆႈၼၼ်ႉၼႆၵေႃႈ ၵွပ်ႈပိူဝ်ႈၼၼ်ၼႆ လၢႆးၼင်ႈဢၼတ်ႉတတီႈႁဝ်းၼႆႉ ၵမ်ႈၼမ်ၼႆႉ 99% ၼႆႉ ၸင်ႇဝႃႈပၼ်ႁႅင်း ႁႂ်ႈၼင်ႈတၢင်ႇသုင် သၢႆႉတၢင်ႇၶႂႃ ၶႂႃတၢင်ႇသၢႆႉ ၵွပ်ႈပိူဝ်ႈၼၼ်ၼႆ မၼ်းမၼ်ႈၵိုမ်းလီၼႃႇၼေႃႈ။ ပေႃးတေဝႃႈတႄႉ မိူၼ်ၵူၼ်းယူႇၼႂ်းပလၢင်ႇၼၼ်ႉလႄႈ ႁၢင်ႈႁႅၼ်းဝႆႉလီလီ မိူၼ်ၼင်ႇၵူၼ်းယူႇၼႂ်းပလၢင်ႇၵႅဝ်ႈလူင်ၼၼ်ႉလႄႈ ႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈဝႆႉလီလီ ႁၢင်ႈလႆႈတူၺ်းလီလီၼႃႇ မၼ်းမႃးၵႆမွၵ်ႈၵႃႈႁိုဝ် မၼ်းမႃးသၢႆႉႁႃႉ မႃးၶႂႃႁႃႉ မႃးတၢင်းၼႃႈႁႃႉ တၢင်းလင်ႁႃႉၼႆၵေႃႈ ၵွပ်ႈပိူဝ်ႈၼၼ် လၢႆးဢၼ်တီႈဢၼ်ႁဝ်းၼင်ႈၼၼ်ႉ လႆႈဝႃႈမၼ်းပဵၼ်လၢႆးတီႈဢၼ်သၢင်ႇထုၵ်ႇ ယဝ်ႉၵေႃႈ ပဵၼ်လၢႆးတီႈႁၼ်တဵၵ်းထိဝႆး ပဵၼ်လၢႆးတီႈႁၼ်ၵိလေႇသႃႇဝႆး ပေႃးတေဝႃႈတႄႉ။ ၵွပ်ႈပိူဝ်ႈၼၼ် ႁဝ်းၼင်ႈၵႂႃႇလႄႈ ႁႂ်ႈႁဝ်းႁူႉဝႆႉပိူင်ၼိုင်ႈ ယႃႇပေဝႃႈ ပေႃးႁဝ်းၼင်ႈတၢင်ႇၼႆႉ မၼ်းပေႃးၶၢမ်ႇ ပေႃးႁဝ်းၼင်ႈတၢင်ႇၼႆႉ ၶၢမ်ႇလႆႈၼႆႉ ၵွပ်ႈပိူဝ်ႈမၼ်းဢမ်ႇပေႃးၸဵပ်းၼႆၼႆႉ။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ ပေႃးဝႃႈမၼ်းဢမ်ႇပေႃးၸဵပ်း ဢၼ်ဝႃႈၼၼ်ႉ တိတ်ႉထိ ဢၼ်ဝႃႈၼၼ်ႉ မၼ်းဢမ်ႇၵိူတ်ႇၶိုၼ်ႈလႆႈ။ မိတ်ႉသႃႇတိတ်ႉထိ ဢၼ်ဝႃႈၼၼ်ႉ မၼ်းယင်းတိုၵ်ႉဝႃႈပဵၼ်ၵဝ် မၼ်းဢမ်ႇပႆႇႁၼ်ၵဝ်တိူဝ်ႉ။ တိုၵ်ႉဝႃႈပဵၼ်ၵဝ် ၵူၺ်းၵႃႈ မၼ်းဢမ်ႇႁၼ်ၵဝ်တိူဝ်ႉ။ ၵွပ်ႈၼၼ်ၼႆ လၢႆးတႃႇတေႁၼ်ၵဝ်ၼၼ်ႉ တႃႇတေႁၼ်တိတ်ႉထိ တႃႇတေႁၼ်မိတ်ႉသႃႇတိတ်ႉထိ တၢင်းႁၼ်ၽိတ်းၼၼ်ႉ ၵေႃႈတေလႆႈသူၼ်းႁႂ်ႈမၼ်းလုၵ်ႉမႃး။ ပေႃးပဵၼ်မဵဝ်းတီႈဢၼ်ႁဝ်းႁုင်ၶဝ်ႈၼႆၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၼမ်ႉၽူတ်ႉ။ ႁဝ်းၵေႃႈလႆႈၵိၼ်ၼမ်ႉ လႆႈၵိၼ်ၼမ်ႉၼဵင်ႈၼႆႉ လႆႈၵိၼ်ၵႃႇၾီႇၼႆႉ ၸိူင်ႉၼႆ။ ပေႃးဝႃႈၼမ်ႉ ပေႃးမၼ်းၽူတ်ႉလီယဝ်ႉၼႆၵေႃႈ ပေႃးႁဝ်းၵိၼ်ၵေႃႈ ဢမ်ႇသူႈပဵၼ်သင်ၼႃႇၼေႃႈ။ ၵူၺ်းၵႃႈ ပေႃးၼမ်ႉမၼ်းလိူတ်ႇလီ ၽူတ်ႉလီၼႆ ပေႃးႁဝ်းၵိၼ်ၵေႃႈ ၸၢင်ႈတွင်ႉၸဵပ်းတွင်ႉၵႅၼ်ႇၼႃႇ ၵွပ်ႈဝႃႈၼမ်ႉမၼ်းၽူတ်ႉလီဢႃႈ ႁဝ်းၵိၼ်သင်ၵေႃႈ မၼ်းဢမ်ႇပေႃးသၢင်ႇထုၵ်ႇ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းႁုင်ၶဝ်ႈၼၼ်ႉၼႆၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ မိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ ယၢင်ႇၼႆ ၾႆးမၼ်းပေႃးတေလုၵ်ႉ ႁဝ်းၵေႃႈပဝ်ႇလူမ်းမၼ်းႁႅင်းႁႅင်း ၵူၺ်းၵႃႈ ၶဝ်ႈၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးၵႄႇၵႄႇလႄႈ မၼ်းၵႆႉႁုင်ၾႆးၼႃႇၼေႃႈ။ ၵူၺ်းၵႃႈ ပေႃးၼမ်ၵေႃႈ ႁႂ်ႈမၼ်းလႆႈၸႂ်ႉထၢၼ်ႇၸႂ်ႉၾႆးၼင်ႇၵဝ်ႇ ႁုင်ၾႆးၵေႃႈ ႁႂ်ႈမၼ်းပေႉလႆႈ။ ဢၼ်မၼ်းဝႆးလိူဝ်ၾႆး ႁႂ်ႈမၼ်းပဵၼ်ၵႅတ်ႉ ပေႃးတေႁုင်ၼမ်ၵေႃႈ ပေႃးၸႂ်ႉၾႆးၼႆႉ မၼ်းတေသၢင်ႇထုၵ်ႇ တူၺ်းလူး ဢၼ်ပိူၼ်ႈႁုင်ၶဝ်ႈၼၼ်ႉ ၼင်ႇႁိုဝ်လႄႈ ၾႆးမၼ်းပေႃးတေလုၵ်ႉၼႆၵေႃႈ ပိူၼ်ႈသူၼ်းၼႃႇ ပိူၼ်ႈပဝ်ႇ ႁႂ်ႈလူမ်းမၼ်းလုၵ်ႉ ႁႂ်ႈၾႆးမၼ်းၶိုၼ်ႈ။ ပေႃးလူမ်းႁႅင်းၾႆးလုၵ်ႉယဝ်ႉၼႆၵေႃႈ ၼမ်ႉတေၽူတ်ႉဢႃႈ။ ပေႃးမၼ်းၽူတ်ႉမႃးယဝ်ႉၼႆ ၶဝ်ႈဢၼ်မၼ်းပဵၼ်သၢၼ်ၼၼ်ႉၼႆၵေႃႈ မၼ်းတေၵွႆႈၵွႆႈဢူၼ်ႈမႃး တေလႆႈၵိၼ်လႆႈ။ ၵွပ်ႈပိူဝ်ႈၼၼ်ၼႆ တႃႇတေႁဵတ်းႁႂ်ႈမၼ်းၸႅတ်ႈၸၢင်ႇမႃးၼၼ်ႉၼႆၵေႃႈ မီးၽွၼ်း ၽၢႆႇၼႆႉ ၽွၼ်းလီၼႆႉ မၼ်းယူႇတီႈဢၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ပေႃးႁဝ်းၸႂ်ႉၶၢဝ်းယၢမ်း ၸႂ်ႉလူမ်းၸႂ်ႉပဝ်ႇ မိူဝ်ႈၶၢဝ်းယၢမ်းတိုၵ်ႉႁဵတ်းယူႇတႄႉၵေႃႈ မိူဝ်ႈမၼ်းယင်းပႆႇသုၵ်းၵေႃႈ မၼ်းၶႂ်ႈယၢပ်ႇယူႇ။ ၵူၺ်းၵႃႈ ပေႃးမၼ်းသုၵ်းမႃးယဝ်ႉၼႆၵေႃႈ မၼ်းၵေႃႈတေလႆႈသၢမ်းသႃၵႂႃႇ။ လူမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူဝ်ႈဢၼ်မၼ်းယင်းပႆႇသုတ်းၼႆၵေႃႈ မၼ်းတိုၵ်ႉႁဵတ်းၵၢၼ်လူမ်းယူႇၼၼ်ႉၼႃႇ။ ၵူၺ်းၵႃႈ မၼ်းမီးမိူဝ်ႈသုတ်းဢႃႈ။ ပေႃးမိူၼ်ၵူၼ်းႁုင်ၶဝ်ႈၼႆတႄႉၵေႃႈ ပေႃးလပ်ႉလွင်းဢႃႈ ၼႂ်းၶၢဝ်းတၢင်းဢၼ်ႁဝ်းမႃးၼင်ႈတၢင်ႇတြႃးၵၼ်ၼႆႉ သင်ဝႃႈႁဝ်းဢမ်ႇၽိုၼ်ႉၼိုင် ၼင်ႇႁိုဝ်လႄႈ ၾႆးမၼ်းတေလုၵ်ႉ ႁဝ်းသူၼ်းႁႂ်ႈမၼ်းလုၵ်ႉ၊ ၼင်ႇႁိုဝ်လႄႈ လူမ်းတေႁႅင်း သူၼ်းႁႂ်ႈမၼ်းႁႅင်း၊ ၼင်ႇႁိုဝ်လႄႈ ၼမ်ႉမၼ်းပေႃးတေႁႅင်ႈ၊ ၼင်ႇႁိုဝ်လႄႈ ၶဝ်ႈမၼ်းပေႃးတေသုၵ်းလီၼၼ်ႉၼႆၵေႃႈ ပေႃးႁဝ်းဝၢင်းလူင်းၼႂ်းမေႃႈမၼ်းၵႂႃႇယဝ်ႉၼႆ ႁဝ်းသူၼ်းၾႆးမၼ်းယဝ်ႉၼႆ ႁဝ်းယႃႇပေၵႆႉဢဝ်လူင်းလႄႈ။ မၢင်ပွၵ်ႈၼႆႉ ပေႃးလူမ်းႁႅင်းၾႆးလုၵ်ႉ ယင်းဢမ်ႇပေႃးလုၵ်ႉၵႃႈႁိုဝ်ၼႆ ႁဝ်းသမ်ႉယုင်ႈ ယုၵ်ႉမေႃႈမၼ်းလူင်းၼႆၵေႃႈ မၼ်းသုၵ်းဢီႈပွၵ်ႈဢေႃႈ။ မိူဝ်ႈမၼ်းယင်းတိုၵ်ႉလိပ်းယူႇၼၼ်ႉ မၼ်းပဵၼ်သၢၼ်ယူႇ၊ မၼ်းတိုၵ်ႉၶႅင်ယူႇ တိုၵ်ႉၵႅၼ်ႇယူႇ၊ မၼ်းၵိၼ်လႆႈၼၼ်ႉၼႃႇၼေႃႈ ၶဝ်ႈသၢၼ်ၼႆႉ။ ၼႂ်းထၢတ်ႈလိၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူဝ်ႈမၼ်းတိုၵ်ႉၶႅင် တိုၵ်ႉပဵၼ်သၢၼ်ယူႇၼၼ်ႉ မၼ်းၵေႃႈလိူဝ်ၸႂ်ဢႃႈ၊ မိူၼ်ႁဝ်းမႃးၼင်ႈဢၼ်ၼၵ်းယူႇလႄႈသင်၊ မိူဝ်ႈမၼ်းတိုၵ်ႉပဵၼ်သၢၼ်ယူႇၼၼ်ႉ မၼ်းၼၵ်း မၼ်းၶႅင် ၶဝ်ႈၼႆႉ။ ထၢတ်ႈလိၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးဝႃႈမၼ်းသုၵ်းမႃးယဝ်ႉၼႆ မၼ်းဢူၼ်ႈ မၼ်းဝဝ်မႃး ၼႆႉ ပေႃးႁဝ်းၸႂ်ႉၵၢၼ်မၼ်းယဝ်ႉၼႆ ပေႃးထိုင်တီႈမၼ်းဢိမ်ႇတူဝ်မႃးယဝ်ႉၼႆလႄႈ ထၢတ်ႈလိၼ်တီႈဢၼ်ႁဝ်းဝႃႈမၼ်းတုၵ်ႉၶၼၼ်ႉၼႆၵေႃႈ တုၵ်ႉၶတီႈဢၼ်မၼ်းၵိူတ်ႇၶိုၼ်ႈၼႂ်းထၢတ်ႈလိၼ်ၼၼ်ႉ တီႈဢၼ်မၼ်းၼၵ်းယူႇ မၼ်းၶႅင်ယူႇၼၼ်ႉၼႆၵေႃႈ ဢၼ်ၼၵ်းယဵၼ်းပဵၼ်ဢၼ်ဝဝ်ပႅတ်ႈ၊ ဢၼ်ၶႅင်ဢမ်ႇယဵၼ်းပဵၼ်ဢၼ်ဢူၼ်ႈပႅတ်ႈ ၵေႃႈၵိၼ်လႆႈ။ တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းဢမ်ႇပိုင်ႈဢိင်လိူဝ်သေၼႆႉၼႆၵေႃႈ ႁဝ်းၵေႃႈဢမ်ႇၸၢင်ႈၵိၼ်ၼင်ႇၵဝ်ႇ။ ယူႇလၢႆပွၵ်ႈၶႂ်ႈၵိၼ်ၼႆၵေႃႈ မိူၼ်ၼင်ႇၵူၼ်းႁုင်ၶဝ်ႈၼၼ်ႉၼႃႇ။ မိူဝ်ႈဢၼ်လူမ်းမၼ်းတိုၵ်ႉႁႅင်းယူႇတႄႉၵေႃႈ လိူဝ်ၸႂ်ယူႇ၊ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၸိူဝ်းၼႆႉ။ မိူဝ်ႈထၢတ်ႈလူမ်းတိုၵ်ႉႁဵတ်းၵၢၼ်ယူႇၼၼ်ႉ ၵေႃႈဢၢပ်ႈမိူၼ်ၼင်ႇလိူဝ်ၸႂ် မိူၼ်ၼင်ႇလူမ်းထူင်ၼၼ်ႉၼႃႇၼေႃႈ၊ မၼ်းဢမ်ႇၸႂ်ႈလူမ်းယူဝ်းယူဝ်းၼႃႇၼေႃႈ၊ မၼ်းဢမ်ႇၸႂ်ႈဝႃႈပဵၼ်လူမ်းထမ်ႇမတႃႇ ႁဝ်းမႃးၼင်ႈတႄႉလႄႈ ဢဝ်ၽတ်ႉလူမ်းပဝ်ႇၼႆသင် လူမ်းသၽႃႇဝ ဢၼ်တီႈမၼ်းပဝ်ႇမႃးႁဵတ်းႁႂ်ႈႁဝ်းယဵၼ် ဢမ်ႇၸႂ်ႈလူမ်းမဵဝ်းၼၼ်ႉ။ ႁဝ်းမုင်ႈမွင်းလူမ်း ႁဝ်းၼင်ႈၼႆႉ မၼ်းမႆႈၼႃႇဢေႈ။ လူမ်းၵေႃႈ ပေႃးဢမ်ႇမီး၊ ပေႃးလူမ်းမီးမႃး သၵ်းသႃႇၸႂ်ၼိုင်ႈ၊ လူမ်းထွင်ပၼ်ၼိုင်ႈ၊ မၼ်းဢမ်ႇၸႂ်ႈလူမ်းမဵဝ်းၼၼ်ႉ။ လူမ်းဢၼ်တၢင်းၼႂ်းတႄႉတႄႉၼႆႉ မၼ်းပဵၼ်လူမ်းၸဵပ်း လူမ်းၵႅၼ်ႇ လူမ်းတွင်ႉ လူမ်းတွတ်ႇ လူမ်းၼဵတ်း လူမ်းသၢၼ်ႇၼႃႇ။ ပေႃးဝႃႈလူမ်းဢၼ်ၼႆႉ ႁဵတ်းၵၢၼ်ၵႂႃႇသဵင်ႈသဵင်ႈယဝ်ႉၼႆၵေႃႈ မၼ်းတေပဝ်ႇၵႂႃႇသဵင်ႈသဵင်ႈ၊ မၼ်းတေယဵၼ်ၸႂ်ၵႂႃႇသဵင်ႈသဵင်ႈ။ ပေႃးလူမ်းဢၼ်ၼႆႉသုတ်းၵႂႃႇ၊ ၵွပ်ႈပိူဝ်ႈထၢတ်ႈလူမ်းၼႆႉ မၼ်းႁၼ်ငၢႆႈၼႃႇ၊ ၵွပ်ႈပိူဝ်ႈမၼ်းၼမ်လႄႈ မၼ်းႁၼ်ငၢႆႈ။ ၸင်ႇဝႃႈ လၢၼ်ႇဝႃႈ ၵဵၵ်ႉဢွၼ်တၢင်းသုတ်းၼႆႉ ထၢတ်ႈလူမ်းၼႆႉ ထၢတ်ႈၾႆးၼႆႉ ၼမ်လိူဝ်ပိူၼ်ႈၼႃႇ။ ပေႃးဝႃႈထၢတ်ႈလူမ်းသဵင်ႈၵႂႃႇယဝ်ႉၼႆၵေႃႈ ဢၼ်မၼ်းဝဝ်တူဝ်ဝဝ်ၸႂ် ဢၼ်မၼ်းယဵၼ်တူဝ်ယဵၼ်ၸႂ်ၼႆႉ မၼ်းတေၵိူတ်ႇၶိုၼ်ႈတႅၼ်းမႃး။ မိူၼ်ၼင်ႇ ၶဝ်ႈႁုင်ၶဝ်ႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈဢၼ်ၶဝ်ႈမၼ်းယင်းပႆႇသုၵ်းၼႆၵေႃႈ ႁဝ်းၵေႃႈပဝ်ႇ။ မၼ်းဢမ်ႇၸႂ်ႈဝႃႈပဝ်ႇယဵၼ်ၼၼ်ႉၼႃႇ။ တိုၼ်းလူမ်းတိုၼ်းၾႆး မၼ်းပဵၼ်လူမ်းၾႆးၼၼ်ႉၼႃႇၼေႃႈ။ ပေႃးယူႇၸမ်မၼ်းၵေႃႈ လူမ်းၾႆးၼႆႉ မၼ်းဢမ်ႇၸႂ်ႈၵတ်းၼေႃႈ၊ မၼ်းမႆႈၼႃႇ။ တိုၼ်းၾႆး တိုၼ်းလူမ်းၼႆႉ ပေႃးႁဝ်းၵႂႃႇယူႇၸမ်မၼ်းၼႆႉ တိုၼ်းဢၼ်ႁဝ်းပဝ်ႇၵေႃႈ ႁိူဝ်ႇပေႃးတႅၵ်ႇပေႃးယွႆႉ ႁိူဝ်ႇပေႃးၸီႈဢႃႈ။ ဢၼ်မၼ်းပဝ်ႇၼၼ်ႉ ၵႃႈၼႂ်းၾႆးၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈတိုၵ်ႉလုၵ်ႉ တိုၵ်ႉမႆႈ တိုၵ်ႉႁွၼ်ႉယူႇၼၼ်ႉၼႆၵေႃႈ မႆႈယူႇ။ ပေႃးဢဝ်ၼႂ်းလူမ်း ၼႂ်းၼႃႇမထမ်းဝႃႈၼၼ်ႉ မႆႈၼႃႇ သႅပ်ႇၼႃႇ။ ပေႃးၵတ်းၼႆၵေႃႈ ပေႃးတၢၼ်ႇမိူၼ်ၼင်ႇၼမ်ႉၶႅင်၊ မိူၼ်ၼမ်ႉၶႅင်ၼၼ်ႉၼႃႇ။ ႁဝ်းဝႃႈမၼ်းယဵၼ် ၸႂ်ယၢပ်ႇတူၺ်းၼမ်ႉၶႅင် ဢၼ်ပဵၼ်ၵွၼ်ႈၼၼ်ႉ ႁဝ်းဢမ်ႇယၢပ်ႇလႆႈၼင်ႇၵဝ်ႇ။ ၵမ်တူၺ်းၼမ်ႉၶႅင်ၼၼ်ႉ ၵမ်ၵႂႃႇၵမ်မႃးၵေႃႈ မႆႈဢႃႈ ၼမ်ႉၶႅင်ၵေႃႈ။ ၵတ်းၼႃႇလႄႈသင် မႆႈၼႃႇလႄႈသင်ၼႆႉ ၼႆႉမၼ်းပဵၼ်ထၢတ်ႈၾႆး။ ၵေႃႈၼႆ ပေႃးဝႃႈထၢတ်ႈၾႆးမၼ်းႁဵတ်းၵၢၼ်ယိမ်ႇယဝ်ႉၼႆလႄႈ မၼ်းတိုၵ်ႉႁုင်ၶဝ်ႈယူႇ။ ပေႃးဝႃႈထၢတ်ႈၾႆးမၼ်းႁႅင်းလုၵ်ႉမႃးယဝ်ႉၼႆ ၶဝ်ႈၼႆႉၵေႃႈ ၵွႆႈၵွႆႈၽူတ်ႉမႃး။ ပေႃးဝႃႈၾႆးမၼ်းမၢၼ်ႇ ၾႆးမၼ်းႁႅင်းမႃးယဝ်ႉၼႆၵေႃႈ ၶဝ်ႈၼႆႉမၼ်းၽူတ်ႉ။ ပေႃးမၼ်းၽူတ်ႉယဝ်ႉ ၼမ်ႉမၼ်းၸမ်ႁႅင်ႈမႃး။ ပေႃးဝႃႈၼမ်ႉႁႅင်ႈယဝ်ႉၼႆၵေႃႈ ၶဝ်ႈၼႆႉမၼ်းၸင်ႇတေၵွႆႈသုၵ်းမႃး။ ၵေႃႈၼႆ ပေႃးဝႃႈႁူႉဝႃႈ ႁဝ်းၽိမ်းၼမ်ႉဢွၵ်ႇယဝ်ႉလႄႈသင် ၼမ်ႉမၼ်းႁႅင်ႈယိူတ်ႇ ၽိူတ်ႇၵႂႃႇယဝ်ႉၼၼ်ႉလႄႈသင်ၼႆ ၾႆးတီႈဢၼ်ႁဝ်းသူၼ်းလုၵ်ႉဝႆႉၼႆႉၼႆႉ မၼ်းၵွႆႈၵွႆႈ ဝၢႆးလူင်း ဝၢႆးလူင်း ဝၢႆးလူင်းၼႆ ဢုၼ်ႇပႅတ်ႈ။ ဢၼ်မၼ်းယၢမ်ႈႁွၼ်ႉယၢမ်ႈမႆႈၼႆႉ ဢုၼ်ႇပႅတ်ႈ။ မၼ်းမႆႈဢမ်ႇႁွၼ်ႉယဝ်ႉဢႃႈ၊ ယူႇၸမ်မၼ်းလႆႈယဝ်ႉဢႃႈ။ ဢႃႇယသႃႇ ပေႃးဝႃႈမၼ်းၽၢၼ်ႇမႆႈယဝ်ႉၼႆၵေႃႈ မၼ်းတေဢုၼ်ႇ။ ဢၼ်ၼႆႉႁဝ်းဝႃႈ သၽႃႇဝထၢတ်ႈ တီႈဢၼ်မၼ်းတိုၵ်ႉႁဵတ်းၵၢၼ်ယူႇ။ ၵေႃႈၼႆ ထၢတ်ႈၼမ်ႉလူး ပဵၼ်ၼႆၼႆႉ မိူဝ်ႈဢၼ်ၶဝ်ႈမၼ်းယင်းပႆႇသုၵ်းတိူဝ်ႉတႄႉၼႆၵေႃႈ ၼမ်ႉၼႆႉမၼ်းတိုၵ်ႉၸိုမ်းယူႇ၊ မၼ်းတိုၵ်ႉၸူမ်ယူႇ၊ မၼ်းတိုၵ်ႉပဵၼ်ယူႇ၊ မၼ်းတိုၵ်ႉၵိူတ်ႇယူႇ၊ ၵွပ်ႈပိူဝ်ႈၼမ်ႉမၼ်းယင်းပႆႇႁႅင်ႈ။ ၵေႃႈၼႆ ပေႃးမၼ်းၽူတ်ႉၵႂႃႇၽူတ်ႉမႃးယဝ်ႉၼႆ ပေႃးထိုင်မိူဝ်ႈမၼ်းတေႁႅင်ႈမႃးၼႆ မၼ်းတေယၢႆႈပႅတ်ႈ၊ မၼ်းတေလူႉပႅတ်ႈ၊ မၼ်းတေယွတ်ႇပႅတ်ႈ။ ပေႃးမၼ်းယၢႆႈပႅတ်ႈ မၼ်းလူႉပႅတ်ႈ မၼ်းယွတ်ႇပႅတ်ႈ မၼ်းလပ်းပႅတ်ႈယဝ်ႉၼႆၵေႃႈ ၵတ်းယဵၼ်မႃး။ မိူဝ်ႈဢၼ်တိုၵ်ႉၸပ်းယူႇ တိုၵ်ႉပဵၼ်ယူႇ တိုၵ်ႉၵိူတ်ႇယူႇၼၼ်ႉ တုၵ်ႉၶ။ ၵွပ်ႈပိူဝ်ႈၼမ်ႉမၼ်းယင်းပႆႇႁႅင်ႈၼႆလႄႈ မၼ်းမီးလွင်ႈယၢပ်ႇလႄႈ လွင်ႈလီယူႇၼႂ်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးၶၢမ်ႇယၢပ်ႇၼႆၵေႃႈ မၼ်းတေလႆႈသႃၼၼ်ႉ။ ၵေႃႈၼႆ ပေႃးၶဝ်ႈမၼ်းၸမ်သုပ်းမႃးယဝ်ႉၼႆတႄႉၵေႃႈ ၼမ်ႉမၼ်းၵေႃႈႁႅင်ႈပႅတ်ႈယဝ်ႉၼႃႇ။ ပေႃးၼမ်ႉႁႅင်ႈယဝ်ႉၵေႃႈ ပွင်ႇဝႃႈမၼ်းယၢႆႈယဝ်ႉ။ ဢၼ်မၼ်းၸပ်းယူႇၼၼ်ႉ မၼ်းယၢႆႈပႅတ်ႈ၊ ဢၼ်မၼ်းပဵၼ်ယူႇၼၼ်ႉ မၼ်းလူႉပႅတ်ႈ၊ ဢၼ်မၼ်းၸိုမ်းယူႇၼၼ်ႉ မၼ်းယွတ်ႇပႅတ်ႈယဝ်ႉ။ မိူဝ်ႈဢၼ်တိုၵ်ႉၸိုမ်းတိုၵ်ႉပဵၼ်ယူႇၼႆႉ မၼ်းတုၵ်ႉၶ ၶၢၼ်ၸႂ် ဢၢပ်ႈမိူၼ်ၼင်ႇထင်ဝႆႉ ဢၢပ်ႈမိူၼ်ၼင်ႇတေဢမ်ႇၵႂႃႇတၢင်းလႂ် တိုၵ်ႉၸိုမ်းတိုၵ်ႉပဵၼ် တိုၵ်ႉမီး တိုၵ်ႉယူႇယူႇ ၸဵပ်းဢၼ်ဝႃႈၼႆႉ ပေႃးဢမ်ႇလူႉဢမ်ႇႁၢႆပွၵ်ႈ ဢၼ်ၼၼ်ႉၼႃႇ မၼ်းပဵၼ်သၽႃႇဝၶွင်ထၢတ်ႈၼမ်ႉႁဵတ်းၵၢၼ်။ ၵေႃႈၼႆ ပေႃးတူၺ်းၵႂႃႇယိူၼ်ႉၸႂ်ယၢဝ်းယၢဝ်း ၶႂ်ႈပဵၼ်ႁိုဝ်ၵေႃႈယဝ်ႉယႃႇ ဝႆႉၸႂ်မိူၼ်ၼင်ႇႁဝ်းတိုၵ်ႉႁဵတ်းၵၢၼ်ၼႂ်းႁုင်ၶဝ်ႈယူႇၼၼ်ႉၼႃႇ။ ၵူၺ်းၵႃႈ ပေႃးထိုင်ၶိင်ႇၵႃႇၶၢဝ်းယၢမ်းၼၼ်ႉမႃးၼႆ ထၢတ်ႈလိၼ်ၼမ်ႉလူမ်းၾႆးမၼ်းၽဵင်ႇမႃးယဝ်ႉၼႆၵေႃႈ ပေႃးၶဝ်ႈမၼ်းၸမ်သုၵ်းမႃးယဝ်ႉၼႆၵေႃႈ သၢမ်းသႃႇၼႃႇ။ ပေႃးပဵၼ်မဵဝ်းၾႆးယဝ်ႉၵေႃႈ ဢၼ်မႆႈၵေႃႈ မၼ်းၵေႃႈယဵၼ်ၵႂႃႇ ပဵၼ်ဢၼ်ဢုၼ်ႇဢၼ်ယဵၼ်ၵႂႃႇ။ ဢၼ်မၼ်းသႅပ်ႇ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၢၼ်ႇ ၸိူဝ်းၼၼ်ႉၵေႃႈ ဢဝ်မၼ်းႁၢႆ ၵတ်းယဵၼ်ၵႂႃႇ ၼႂ်းၸႂ်ၼႂ်းၶေႃး။ လိူဝ်သေၼၼ်ႉၼႆၵေႃႈ ဢၼ်မၼ်းၼၵ်းယူႇၶႅင်ယူႇၼၼ်ႉၵေႃႈ ဢူၼ်ႈဢွၼ်ႇၵႂႃႇသဵင်ႈသဵင်ႈ။ ဢၼ်မၼ်းတိုၵ်ႉမႆႈ တိုၵ်ႉသႅပ်ႇ တိုၵ်ႉႁွၼ်ႉယူႇၼၼ်ႉၼႆၵေႃႈ ယဵၼ်ၵႂႃႇ ၵတ်းၵႂႃႇသဵင်ႈသဵင်ႈ။ ဢႃႇယသႃႇၼႆႉ မၼ်းတေပဵၼ်ၸိူင်ႉၼၼ်မႃးၼႃႇ။ ပေႃးႁဝ်းတူၺ်းၵႂႃႇ ႁဝ်းၽဝ်ၵိလေႇသႃႇ။ ၵွပ်ႈပိူဝ်ႈၼၼ်ၼႆ တႃႇတေၽဝ်ၵိလေႇသႃႇၼႆႉ ႁႂ်ႈမၼ်းပေႃးသုတ်းလႆႈၼၼ်ႉၼႆၵေႃႈ မၼ်းၵေႃႈမိူၼ်ၼၼ်ၼၼ်ႉၵေႃႈ တႃႇတေယွၵ်ႇဢဝ်ၵိလေႇသႃႇ လွင်ႈတၢင်းတဵၵ်းထီႉ လွင်ႈတၢင်းႁၼ်ၽိတ်းၼၼ်ႉ ဢွၵ်ႇမႃးၼၼ်ႉၼႆၵေႃႈ တေလႆႈဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပိုင်ႈဢိင်ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ၵွပ်ႈပိူဝ်ႈၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမီးယူႇၼႂ်းဝေႇတၼႃႇၼႆႉ မီးယူႇသၢမ်တူဝ် တုၵ်ႉၶ သုၶ ဢုပဵၵ်ႉၶႃႇ။ ပေႃးယေႃႈသၢမ်တူဝ်ၼႆႉ သမ်ႉမီးသွင်တူဝ် တေႃးမၼသဝေႇတၼႃႇ သေႃးမၼသဝေႇတၼႃႇ။ ပေႃးယေႃႈမႃးၼႆႉ မီးတူဝ်လဵဝ် မီးတုၵ်ႉၶၼိုင်ႈဢၼ်လဵဝ်ၵူၺ်း။ ၵေႃႈၼႆ ပေႃးႁဝ်းၽၢၼ်ႇတုၵ်ႉၶလႆႈၼႆ လွင်ႈတၼ်ႇႁႃႇၼႆႉ မၼ်းၸၢင်ႈႁဵတ်းၸိူင်ႉလႂ် ႁဵတ်းႁၢင်ႈသၢင်ႈပွင်တင်းႁဝ်းဢႃႈ။ လွင်ႈတၢင်းတဵၵ်းထီႉႁဝ်းၼၼ်ႉ ဢၼ်မၼ်းၸၢင်ႈႁဵတ်းႁၢင်ႈသၢင်ႈပွင်ၼႆႉ ၵွပ်ႈပိူဝ်ႈႁဝ်းၵူဝ်ၸဵပ်း ၵူဝ်တုၵ်ႉၶ ၵူဝ်သႅပ်ႇ ၵူဝ်မႆႈ ၵူဝ်ၵႅၼ်ႇ ၵူဝ်ၶိင်ႇ ၵူဝ်ၶၢဝ်း ၵူဝ်ယၢမ်း ၵူဝ်ၸူဝ်ႈမူင်း။ လွင်ႈတၢင်းဢၼ်ႁဝ်းၵူဝ်ၼၼ်ႉ မၼ်းတေႁဵတ်းႁႂ်ႈႁဝ်းမီးၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် မုင်ႈမွင်းၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈပဵၼ်မဵဝ်းၼႆႉ ၶိုင်ပွင်ၵၢၼ်ၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇႁိုဝ်လႄႈ ပေႃးတေပၢႆႈမၼ်းပူၼ်ႉလႆႈၼၼ်ႉၼႆႉ ဢၼ်တုၵ်ႉၶဝေႇတၼႃႇၼၼ်ႉ ၵွပ်ႈပိူဝ်ႈႁဝ်းယင်းႁႃၶိုင်ပွင်ၵၢၼ်တႃႇတေပၢႆႈတုၵ်ႉၶဝေႇတၼႃႇယူႇၼၼ်ႉလႄႈ တၼ်ႇႁႃႇၼႆႉၵေႃႈ မၼ်းထၢင်ႇႁၢင်ႈႁဵတ်းၵၢၼ်။ ပေႃးမိူဝ်ႈလႂ်လႄႈ ၶႂ်ႈႁႂ်ႈတၼ်ႇႁႃႇၼႆႉ ၵိုတ်းပႅတ်ႈၼႆၸိုင် ၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ တေလႆႈယၢင်ႈသဵၼ်ႈတၢင်းဢၼ်လဵဝ်ၵူၺ်း တႃႇတေလႆႈမၵ်ႉလႆႈၽူဝ်ႇၼႆႉ တေလႆႈယၢင်ႈၵႂႃႇၸွမ်းသဵၼ်ႈတၢင်းတုၵ်ႉၶ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ၼႆႉ ဢၼ်တုၵ်ႉၶၶၢမ်ႇၸႂ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းဝႃႇတ ၽြႃးပဵၼ်ၸဝ်ႈႁဝ်းဝႃႈဝႆႉယူႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ။ ပေႃးဝႃႈႁဝ်းၶႂ်ႈႁၼ်တြႃး ၶႂ်ႈႁၼ်ၸဵပ်း ႁဝ်းၵေႃႈယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ႁၼ်ၼမ်ၵႃႈႁိုဝ် ထူပ်းၼမ်ၵႃႈႁိုဝ် မီးၼမ်ၵႃႈႁိုဝ် မႃးၼမ်ၵႃႈႁိုဝ်ၵေႃႈ ပွင်ႇဝႃႈ မၼ်းတေၸဵဝ်းသုတ်းဢႃႈ။ ပေႃးမၼ်းၸဵဝ်းသုတ်းယဝ်ႉၼႆ တြႃးႁဝ်းၵေႃႈ တေလႆႈႁၼ်ဢႃႈ တေလႆႈၸဵဝ်းထူပ်းဢႃႈ။ ပေႃးတုၵ်ႉၶသုတ်းၵေႃႈ သုၶမၼ်းၵိူတ်ႇဢႃႈ။ မၼ်းမိူၼ်ၼင်ႇႁဝ်းၸုတ်ႇလွၵ်ႇၾႆးၼၼ်ႉၼႃႇ။ မိူဝ်ႈယၢမ်းမၼ်းတိုၵ်ႉဢမ်ႇပႆႇသဵင်ႈတိူဝ်ႉၼၼ်ႉ မၼ်းၵေႃႈၶိုၼ်ႈယူႇႁင်းမၼ်းဢႃႈ။ ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉသင်မၼ်းၼႃႇ၊ မၼ်းၶိုၼ်ႈတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ပေႃးယၢမ်းမၼ်းသုတ်းယဝ်ႉၼႆၵေႃႈ တူၵ်းၼင်ႇၵဝ်ႇ လွၵ်ႇၾႆးၼၼ်ႉ မိူၼ်ၵၢင်ဝၼ်းၼၼ်ႉၼႃႇ။ မိူဝ်ႈမၼ်းယင်းတိုၵ်ႉတဵင်ႈဝၼ်းယူႇၼၼ်ႉ မိူဝ်ႈမၼ်းယင်းတိုၵ်ႉႁွၼ်ႉတိုၵ်ႉမႆႈယူႇၼၼ်ႉၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ၶၢဝ်းယၢမ်းလူဝ်ႇၶိုၼ်ႈၼႃႇၼေႃႈ။ ၵူၺ်းၵႃႈ ပေႃးထိုင်ၶိင်ႇၵႃႈၶၢဝ်းယၢမ်းမၼ်းလူဝ်ႇတူၵ်းမႃးယဝ်ႉၼႆ ၵွႆးၵွႆးယဵၼ်လူင်းၵႂႃႇလွႆးလွႆးၼင်ႇၵဝ်ႇ မၼ်းသမ်ႉတူၵ်းယူႇၼင်ႇၵဝ်ႇလူးၼႆ တႃဝၼ်းၼႆႉ။ ၸဵပ်းဢၼ်တီႈမၼ်းပဵၼ်ယူႇမီးယူႇ တီႈၼႂ်းတူဝ်ၼႂ်းၸႂ် တီႈဢၼ်ႁဝ်းလႆႈထူပ်းယႃႇယူႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇဝႆႉၼင်ႇၵဝ်ႇ။ မၼ်းယူႇထႃႇဝရ မၼ်ႈၵိုမ်းလႆႈ။ ၸဵပ်းလႄႈတုၵ်ႉၶၼၼ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းၵႆႉႁၼ် ၵႆႉထူပ်း ၵႆႉၺႃး ႁိုင်မႃးဝႆးဝႆး မီးၵိူဝ်ၵေႃႈဢဝ်မႃးသဵင်ႈသဵင်ႈ ၼင်ႇႁိုဝ်မၼ်းတေပေႃးသုတ်းပေႃးသဵင်ႈ ၼင်ႇပေႃးတေမူတ်းၼၼ်ႉ မီးတီႈလႂ် မီးၸွၵ်းလႂ် ၸဵင်ႇလႂ်ၼႆၵေႃႈ ႁွင်ႉမႃးသဵင်ႈသဵင်ႈ။ ပေႃးမၼ်းမႃးသဵင်ႈၵေႃႈ ၸဵဝ်းသဵင်ႈၼၼ်ႉ၊ မႃးသုတ်းၵေႃႈ ၸဵဝ်းသုတ်းၼၼ်ႉၼႃႇ။ ပေႃးမၼ်းၼၢၼ်းမႃးၵေႃႈ ၼၢၼ်းသဵင်ႈၼၼ်ႉၼႃႇ။ ပေႃးမၼ်းၼၢၼ်းႁၼ်ၵေႃႈ ၼၢၼ်းထူပ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ တိတ်ႉထိၼႆႉ မၼ်းပေႃးတေယမ် လွင်ႈတၢင်းႁၼ်ၽိတ်းၼႆႉ မၼ်းတေႁၼ်ယူႇ ၸႅင်ႈၸႅင်ႈလႅင်းလႅင်းဝႃႈ။ ပေႃးႁဝ်းတူၺ်းၵႂႃႇလီလီၼႆၸိုင် ပေႃးႁဝ်းၼင်ႈၵႂႃႇယဝ်ႉ ပေႃးမၼ်းၸဵပ်းမႃးယဝ်ႉ မၼ်းၶိုၼ်ႈမႃးယဝ်ႉ မၼ်းမိူၺ်ႈမႃးယဝ်ႉ မၼ်းၵႅၼ်ႇမႃးယဝ်ႉ လွင်ႈတၢင်းတိတ်ႉထိၼႆႉ မၼ်းမီးတူဝ်ၸွႆႈၼမ်ၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေယူႇၽၢႆႇမၼ်းၼၼ်ႉ မၼ်းမေႃႁႄႉ မေႃႁပ်ႉ မေႃတပ်ႉ မေႃတိုတ်ႉ မေႃၸၼ်။ ပေႃးပဵၼ်မဵဝ်းႁႄႉၼႆၵေႃႈ ၵႂႃႇၸွၵ်းလႂ်ၸေႇလႂ်ၵေႃႈ ႁႄႉႁဝ်းမူတ်းမူတ်းဢႃႈ၊ တိုၼ်းဢမ်ႇၶႂ်ႈႁဝ်းဢွၵ်ႇဢႃႈ။ ပေႃးႁဝ်းတေႁဵတ်းတၢင်းလီၼႆ တိုၼ်းႁၢမ်ႈ တိုၼ်းႁႄႉယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းတေႁဵတ်းတႄႉၵေႃႈ မၼ်းမီးဢၼ်မႃးယႃႉမႃးသူၼ်းၸႂ်ႁဝ်းတိၵ်းတိၵ်း။ လိူဝ်သေၼၼ်ႉၵႃႈၼႆ မၢင်ၽဝ်ႇမၢင်ပွၵ်ႈ မၼ်းဢမ်ႇၸၢင်ႈႁႄႉႁဝ်းလႆႈယဝ်ႉၼႆ ႁဝ်းၵႂႃႇတိၵ်းတိၵ်းဢဝ်ဢႃႈ၊ ႁႄႉၽၢႆႇလႂ်ၵေႃႈ ႁဝ်းဢမ်ႇထွမ်ႇဢဝ်ဢႃႈၼႆ။ ၵမ်းၼႆႉ ဢဝ်လွၵ်းလၢႆးၵူႈၸိူဝ်ႉၵူႈလွင်ႈ ဢဝ်မႃးမတ်ႉႁဝ်း။ ၵမ်းဢဝ်လုၵ်ႈမႃးမတ်ႉႁဝ်း၊ ၵမ်းဢဝ်ႁိူၼ်းမႃးမတ်ႉႁဝ်း၊ ၵမ်းဢဝ်ပေႃႈဢဝ်မႄႈမႃးမတ်ႉႁဝ်း၊ ဢဝ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းမႃးမတ်ႉႁဝ်း၊ ဢဝ်တူဝ်ဢဝ်ၸႂ်မႃးမတ်ႉႁဝ်း။ မၼ်းတၢၼ်ႇၼၼ်ႉတၢၼ်ႇလိူဝ် ၵိလေႇသႃႇၼႆႉ။ ၵႃႈၼႆႉ ပေႃးမတ်ႉလႆႈယဝ်ႉၼႆ သမ်ႉမီးဢၼ်လိုၵ်ႉလိူဝ်ၼၼ်ႉထႅင်ႈ။ မၼ်းဢၼ်ဝႃႈၼႆႉ ၵွႆႈၵွႆႈၽုတ်းဢွၵ်ႇမႃးလွႆးလွႆး မႃးပၼ်ႁႅင်းဢွၼ်တၢင်း။ မၼ်းၵိုင်ႉၵၢင်ႉႁဝ်းပေႃးၵမ်းလဵဝ်။ ပေႃးၼင်ႇ ပေႃးႁဝ်းလိုမ်းဝူၼ်ႉၵမ်းၼိုင်ႈ လိုမ်းဝူၼ်ႉဝႃႈမၼ်းပဵၼ်ဢၼတ်ႉတၼႆ တူၺ်း တူၺ်းၵႂႃႇ ပေႃးယဝ်ႉႁၢႆၵႂႃႇ ပေႃးယဝ်ႉၸဵပ်းၶိုၼ်ႈ ပေႃးယဝ်ႉႁႅင်းၶိုၼ်ႈ ၸႂ်ၵေႃႈငုတ်းငိတ်းမႃး။ ႁဝ်းဝူၼ်ႉသင်ၼႆ မၼ်းႁူႉမူတ်းဢႃႈ။ ႁဝ်းဝူၼ်ႉတိုၼ်ႈလိုၵ်ႉၵႃႈႁိုဝ်ၼႆ မၼ်းႁူႉၸွမ်းႁဝ်းမူတ်းဢႃႈ။ ၵိလေႇသႃႇၼႆႉ ႁဝ်းဢမ်ႇၸၢင်ႈသိူင်ႇသိမ်းမၼ်းလႆႈ။ ၼင်ႇႁိုဝ်လႄႈ မၼ်းပေႃးတေပၼ်ႁႅင်းႁဝ်းလႄႈ ႁဝ်းပေႃးတေယူႇၽၢႆႇမၼ်းၼၼ်ႉၼႆတႄႉၵေႃႈ မၼ်းမႃးသေႃးတိၵ်းတိၵ်းဢႃႈ။ ပေႃးမၼ်းၸဵပ်းမႃးတီႈၶႃၼႆၵေႃႈ ႁဝ်းၵေႃႈဝႃႈ ဢၼတ်ႉတ၊ ၸဵပ်းမႃးတီႈဢႅဝ် ဢၼတ်ႉတ၊ ၸဵပ်းမႃးတီႈတူဝ် ဢၼတ်ႉတ။ မၢင်ၽဝ်ႇမၢင်ပွၵ်ႈၼႆႉ ၵႂႃႇၵႂႃႇမႃးမႃး၊ မၢင်ၽဝ်ႇမၢင်ပွၵ်ႈၼႆႉ ၵႂႃႇၸဵပ်းယူႇတီႈၵဝ်ႇတီႈလဵဝ်၊ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းသမ်ႉၶႂ်ႈမၼ်းႁၢႆဝႆး ၸဵပ်းၼႆႉ။ မၢင်ပွၵ်ႈယူႇၵေႃႈ သမ်ႉၶၢမ်ႇလႆႈယူႇ၊ မၢင်ပွၵ်ႈ ဢမ်ႇၶႂ်ႈၶၢမ်ႇလႆႈ။ ဢၢပ်ႈမိူၼ်ၼင်ႇႁိုင်ဝႃႈႁိုင်ဢႃႈ မႃးၼင်ႈတြႃးၼႆႉ မၢင်ပွၵ်ႈၵေႃႈ ပေႃးမၼ်းၸဵပ်းၼႆ ႁဵတ်းသင်ၵမ်းလဵဝ်ၵူၺ်းၼႆၵေႃႈမီးဢႃႈ။ တီႈဝႃႈမၼ်းၶၢမ်ႇလႆႈၵူႈပွၵ်ႈ ဢမ်ႇၸႂ်ႈၼင်ႇၵဝ်ႇ၊ မၢင်ပွၵ်ႈၵေႃႈၼိမ်တႄႉ၊ မၢင်ပွၵ်ႈၵေႃႈၶၢမ်ႇၵႂႃႇ ၵမ်းလႂ်ၵမ်းၼၼ်ႉတႄႉ။ မၼ်းပဵၼ်ၸိူင်ႉၼၼ်ၼႆႉ။ ၵမ်းၼႆႉ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆႉ မၼ်းတေမႃးသေႃး မိူဝ်ႈႁဝ်းဢမ်ႇပႆႇဝူၼ်ႉဝႃႈ ဢမ်ႇၸႂ်ႈၶွင်ႁဝ်း ဢၼ်ဝႃႈၼၼ်ႉ မၼ်းသမ်ႉမႃးသွၼ်ႁဝ်းဢွၼ်တၢင်းဢႃႈ။ ပဵၼ်ၶႃမႂ်းၼၼ်ႉ ပဵၼ်ႁူဝ်မႂ်းၼၼ်ႉ ပဵၼ်မိုဝ်းမႂ်းၼၼ်ႉ ပဵၼ်တူဝ်မႂ်းၼၼ်ႉ ပဵၼ်တွင်ႉမႂ်းၼၼ်ႉ ပဵၼ်ၸႂ်မႂ်းၼၼ်ႉ ပဵၼ်ၸဵပ်းမႂ်းၼၼ်ႉ။ ၵမ်းၼႆႉ ပေႃးယူႇယူႇ ပေႃးႁဝ်းဢမ်ႇဢဝ်လွင်ႈတၢင်းသၢၼ်ၶတ်းမၼ်းၼႆၵေႃႈ ႁဝ်းထွမ်ႇမၼ်း ဢမ်ႇသၢင်ႇထုၵ်ႇမႃးၼႆ ၵႂႃႇၽၢႆႇမၼ်း ပဵၼ်ၶႃၵဝ်တႄႉ ပဵၼ်မိုဝ်းၵဝ်တႄႉ ပဵၼ်တူဝ်ၵဝ်တႄႉ ပဵၼ်ၸႂ်ၵဝ်တႄႉ ပဵၼ်ၸဵပ်းၵဝ်တႄႉ ၵႂႃႇၽၢႆႇမၼ်းဢဝ်ၵမ်းၼႆႉ မိတ်ႉသႃႇတိတ်ႉထိ တၢင်းႁၼ်ၽိတ်းၼႆႉ ၵိူတ်ႇၶိုၼ်ႈၼၼ်ႉၼႃႇ။ ပေႃးဝႃႈတၢင်းႁၼ်ၽိတ်းၵိူတ်ႇၶိုၼ်ႈၼမ်မႃးယဝ်ႉ တၢင်းႁၼ်မၢၼ်ႇမႅၼ်ႈၼႆႉ မၼ်းၵႆႉလိုမ်းဢႃႈ။ ဢၼတ်ႉတပဵၼ်သင် ဢၼ်ဝႃႈၼႆႉ မၼ်းၶႂ်ႈလိုမ်းပႅတ်ႈဢႃႈ။ ၵွပ်ႈပိူဝ်ႈမၼ်းတိုၼ်းၶႂ်ႈတင်ႈၸႂ်လိုမ်းၵေႃႈႁင်းမၼ်းၼႃႇ။ ၵွပ်ႈပိူဝ်ႈမၼ်းပေႃးၶႂ်ႈၵႂႃႇၽၢႆႇၼၼ်ႉ မၼ်းၶႂ်ႈမႃးၽၢႆႇဢၼ်တီႈမၼ်းပၼ်ႁႅင်းၼၼ်ႉၼႃႇ။ ဢၼ်ၼၼ်ႉမၼ်းသမ်ႉဢမ်ႇပၼ်ႁႅင်းလူး၊ ပေႃးၵႂႃႇဝႃႈၵႂႃႇတိူင်ႇမၼ်းသမ်ႉဝႃႈ မၼ်းဢမ်ႇၸႂ်ႈၶွင်မႂ်းၼႆ ဝၢင်းတိၵ်းတိၵ်းလႄႈၵၼ်ၼႃႇ။ ထႅင်ႈၵေႃႉၼိုင်ႈသမ်ႉဝႃႈပၼ်ႁႅင်းဢႃႈ မၼ်းပဵၼ်ၶွင်မႂ်းၼၼ်ႉ မႂ်းဢမ်ႇႁၵ်ႉမၼ်းၼႃႇ။ မႂ်းပျေႃႇ မႂ်းမူၼ်ႈ မႂ်းသိူဝ်း ပေႃးၵႃႈႁိုဝ်လႃႇ၊ မႂ်းတေမႃးၶၢမ်ႇယၢင်ႇတုၵ်ႉၶ ၶၢမ်ႇၸဵပ်းယၢင်ႇ ၶၢမ်ႇဢိုပ်း ၶၢမ်ႇယၢပ်ႇ ၶၢမ်ႇယူႇ ၶၢမ်ႇသဝ်း တုၵ်ႉၶ ၶၢမ်ႇၸႂ်ပေႃးတၼ်းၼႆႉ။ မၼ်းသမ်ႉပၼ်ႁႅင်းလူး။ ၵူၺ်းၵႃႈ ၽၢႆႇတိတ်ႉထိ ၽၢႆႇသမ်ႇမႃႇတိတ်ႉထိၼႆႉ မၼ်းသမ်ႉပၼ်ႁႅင်းမဵဝ်းၼၼ်ႉ။ မၼ်းၸႂ်ႈ ယႃႇပေၵႂႃႇတိတ်းၸပ်းၵပ်းမၼ်း မၼ်းၸႂ်ႈၶွင်မႂ်းမဵဝ်းၼၼ်ႉ။ ပေႃးၵႂႃႇထၢမ်မိူဝ်ႈလႂ် မိူဝ်ႈလႂ်ၼႆၵေႃႈ မၼ်းသမ်ႉဝႃႈၸိူင်ႉၼၼ်တိၵ်းတိၵ်း။ ပေႃးဢမ်ႇမီးႁႅင်းသေဢိတ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈမၼ်းလူဝ်ႇလၢတ်ႈၵမ်ႈၼမ်မၼ်းၼႃႇ။ မၼ်းလူဝ်ႇဝႃႈသိုဝ်ႈသိုဝ်ႈၼၼ်ႉၼႃႇ။ ထႃႇမႆႉမႄႈတႃၼၼ်ႉၼႃႇ ပေႃးပဵၼ်ၵိူင်း သမ်ႇမႃႇတိတ်ႉထိၼၼ်ႉ မၼ်းမီးယွႆႈမီးယႅမ်ႈသင်ၼၼ်ႉၼႃႇ ယူႇလၢႆလႄႈ မၼ်းၵေႃႈသမ်ႉပေႃးၶႂ်ႈၸိူၵ်ႈၵႃႈႁိုဝ်။ ၵွပ်ႈပိူဝ်ႈလၢႆးတီႈမၼ်းၸိူၵ်ႈၼႆႉ မၼ်းမေႃသေႃႇမေႃသူၼ်း မေႃပၼ်ဝႃႇပၼ်ႁႅင်း ၼင်ႇႁိုဝ်လႄႈ မၼ်းပေႃးတေထွႆ မၼ်းဢမ်ႇၸႂ်ႈဝႃႈပၼ်ႁႅင်းႁႂ်ႈၵႂႃႇတၢင်းၼႃႈ မၼ်းပၼ်ႁႅင်းႁႂ်ႈထွႆ ႁႂ်ႈထွႆၸိူင်ႉႁိုဝ်ၼႆ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵွၼ်ႇၵႂႃႇၼႆ သမ်ႉဝႃႈၸိူင်ႉၼႆ။ မိူဝ်ႈၽုၵ်ႈဢမ်ႇလႆႈၵေႃႈ ပႃႈတေမႃးၵွၼ်ႇၵႂႃႇ၊ ပႃႈတေမႃးဢမ်ႇလႆႈၵေႃႈ လိူၼ်တေမႃးၵွၼ်ႇၵႂႃႇ၊ လိူၼ်တေမႃးဢမ်ႇလႆႈၵေႃႈ ပီတေမႃးၵွၼ်ႇၵႂႃႇ၊ ပီတေမႃးဢမ်ႇလႆႈၼႆၵေႃႈ ၸၢတ်ႈတေမႃးၵွႆႈဢဝ်ၵႂႃႇ တြႃးၼႆႉ။ မၼ်းပၼ်ႁႅင်းႁႂ်ႈၵႆတိၵ်းတိၵ်း၊ မၼ်းပၼ်ႁႅင်းႁႂ်ႈႁဵတ်းဝႆးဝႆး၊ မၼ်းပၼ်ႁႅင်းႁႂ်ႈမၼ်းၵႂႃႇၵႆ ယိင်ႈယူႇယိင်ႈၵႆတိၵ်းတိၵ်း။ ၵူၺ်းၵႃႈ တိတ်ႉထိ လွင်ႈတၢင်းသမ်ႇမႃႇတိတ်ႉထိၼႆႉ မၼ်းသမ်ႉဝႃႈၸိူင်ႉၼၼ်၊ မၼ်းသမ်ႉဝႃႈ ႁဵတ်းႁႂ်ႈလႆႈ ႁဵတ်းၶတ်းၸႂ်ႁႂ်ႈလႆႈ၊ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်း။ ႁဵတ်းသင်ၵေႃႈယဝ်ႉ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼႆ။ ပေႃးႁဝ်းႁဵတ်းဝၼ်းလႂ်ဝၼ်းၼၼ်ႉ ပွၵ်ႈလႂ်ပွၵ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇ။ ဢထိထၢၼ်ႇၶွင်ႁဝ်းၼႆႉ ယႃႇပေႁႂ်ႈသုမ်းလၢႆ၊ ယႃႇပေမၼ်းသုမ်း၊ ႁဵတ်းမိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းတူဝ်းတွၼ်း ၵူႈဝၼ်း ၵူႈဝၼ်း ၵူႈၶိင်ႇ။ ပေႃးႁဝ်းယၢမ်ႈၽိုၼ်ႉၼႆ ဝၼ်းထူၼ်ႈၼိုင်ႈ ႁဝ်းယၢမ်ႈၽိုၼ်ႉသၢမ်ပွၵ်ႈ၊ ဝၼ်းထူၼ်ႈသွင် မႃးၶတ်းၸႂ်ၽိုၼ်ႉသွင်ပွၵ်ႈ၊ ဝၼ်းထူၼ်ႈသၢမ် မႃးၶတ်းၸႂ်ၽိုၼ်ႉၼိုင်ႈပွၵ်ႈ၊ ပေႃးဝၼ်းထူၼ်ႈသီႇမႃးၼႆ ယႃႇပေၽိုၼ်ႉ။ ပေႃးဝႃႈလွင်ႈတၢင်းတိတ်ႉထိၼႆႉ မၼ်းသမ်ႉပၼ်ႁႅင်းၸိူင်ႉၼၼ်။ ၵူၺ်းၵႃႈ လွင်ႈတၢင်းသမ်ႇမႃႇတိတ်ႉထိ မၼ်းပၼ်ႁႅင်းၸိူင်ႉၼၼ်။ ၵူၺ်းၵႃႈ မိတ်ႉသႃႇတိတ်ႉထိၼႆႉ မၼ်းသမ်ႉပၼ်ႁႅင်းၸိူင်ႉၼၼ်။ မၼ်းၼႃႇၵေႃႈ ၽိုၼ်ႉပၼ်ဢိတ်းၼိုင်ႈ ၶၢႆႉပၼ်ဢိတ်း ၸင်ႇၵႂႃႇပဵၼ်သင် မၸ်ႉၸျိမပတိပတႃႇလူး သဵၼ်ႈတၢင်းသၢႆၵၢင်လူး ယႃႇပေၶဵင်ႈပူၼ်ႉလေႃႇ။ မၼ်းသမ်ႉၵႆႉပၼ်ႁႅင်းၸိူင်ႉၼၼ်ၼႃႇ။ ပေႃးၵႆႉပၼ်ႁႅင်းၸိူင်ႉၼၼ်ယဝ်ႉၼႆ ၵွပ်ႈပိူဝ်ႈတၢင်းႁၼ်ၽိတ်း တဵမ်မႃးယဝ်ႉၼႆလႄႈ ၽွင်းဝႃႈ မိတ်ႉသႃႇတိတ်ႉထိၼၼ်ႉ မၼ်းတဵမ်မႃးယဝ်ႉၼႆလႄႈ မိတ်ႉသႃႇသင်ႇၵပ်ႉပၼႆႉ ထၢင်ႇႁၢင်ႈႁဵတ်းၵၢၼ်ၼႃႇ။ ၵမ်းၼႆႉ မၼ်းဝႃႈ ၽိုၼ်ႉပၼ်ၼႆ ၼိုင်ပၼ်ၼႆ ၶၢႆႉပၼ်ၼႆ ပိုတ်ႇတႃၼႆ မိုၼ်းတႃၼႆ မွင်းၶိင်ႇမွင်းၶၢဝ်းမွင်းယၢမ်းၼႆ ၽိုၼ်ႉပၼ်ၼႆ ၽၢႆႇသၢႆႉ ၵမ်းပေႃးယဝ်ႉ ၼင်ႈၸဵပ်းမႃးမိူၼ်ၵဝ်ႇ ၽိုၼ်ႉၽၢႆႇၶႂႃလႄႈ ၽိုၼ်ႉၽၢႆႇၶႂႃ ႁႂ်ႈၸဵပ်းမႃးမိူၼ်ၵဝ်ႇထႅင်ႈ ငူမ်ႈတၢင်းၼႃႈလႄႈ သၵ်ႉသႃႇဢိတ်းၼိုင်ႈ ၵမ်းႁႂ်ႈၸဵပ်းမိူၼ်ၵဝ်ႇ ၸဵပ်းမႃးထႅင်ႈ ၵႂႃႇတၢင်းလင်လႄႈ မၼ်းပၼ်ႁႅင်းၼႃႇ တၢင်းဝူၼ်ႉၽိတ်းၼၼ်ႉ ႁွင်ႉဝႃႈ မိတ်ႉသႃႇသင်ႇၵပ်ႉပၼၼ်ႉ။ ၵေႃႈၼႂ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပၼ်ႁႅင်း မၼ်းဝႃႈမၼ်းၸႃႉ မၼ်းသမ်ႉပၼ်ႁႅင်းၸိုဝ်ႈ ပေႃးမၼ်းႁႃတီႈဝူၼ်ႉၽိတ်း ႁႃတီႈႁၼ်ၽိတ်း ပေႃးမၼ်းႁႃဝႃႈ တေပဵၼ်ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ထမ်းမီးႁၼ်ၼႆၼႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မၼ်းမီးၶေႃႈလဵဝ်လႄႈ ပၼ်ႁႅင်း တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ သမ်ႉတေႃႇတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်း ပေႃးမၼ်းႁႂ်ႈၼိုင် ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ၵမ်းမိူဝ်ႈတၢႆဢႃႈ တၢႆၵေႃႈပွႆႇတၢႆဢႃႈ တၢႆမီးသွင်တၢႆဢႃႈ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းလူး ၼႆႉမၼ်းသိုဝ်ႈသႅတ်ႉၵမ်းလဵဝ်ၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းပၼ်ႁႅင်းမဵဝ်းၼၼ်ႉ မုင်ႈမွင်းမိူဝ်ႈၽုၵ်ႈမိူဝ်ႈႁိုဝ်း ႁဵတ်းမိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇ ႁႂ်ႈမၼ်းပေႉတူဝ်ၵႂႃႇမိူဝ်ႈၼၼ်ႉ ၵၢၼ်တီႈဢၼ်ႁဵတ်းယူႇၵေႃႈ ႁႂ်ႈမၼ်းယဝ်ႉမိူဝ်ႈလႂ်မိူဝ်ႈၼၼ်ႉ ယႃႇပေမၼ်းၶၢင်ႉ မဵဝ်းလၢင်ႉတႂ်ႈလၢင်ႉၼိူဝ် မဵဝ်းသၵ်ႉတႂ်ႈသၵ်ႉၼိူဝ်ၼႆႉၵေႃႈ သၵ်ႉႁႂ်ႈမၼ်းယဝ်ႉၵမ်းလဵဝ် လၢင်ႉႁႂ်ႈမၼ်းသဵင်ႈၵမ်းလဵဝ် ပတ်ႉႁႂ်ႈမၼ်းၸိုၼ်ႈပွတ်ႇၵမ်းလဵဝ် ၵၢၼ်တီႈဢၼ်ႁဝ်းလိူဝ်ဝႆႉၼႆႉ ယႃႇပေႁႂ်ႈမၼ်းၶၢင်ႉ ႁဵတ်းႁႂ်ႈမၼ်းယဝ်ႉၵမ်းလဵဝ် ယဝ်ႉမိူဝ်ႈလႂ်ၵေႃႈ သၢမ်သႃႇမိူဝ်ႈၼၼ်ႉ။ ၵေႃႈၼႆ ပေႃးႁဝ်းမႃးဝူတ်ႈထၢင်ႇသၢင်ႇတူၺ်း ဢၵျွင်းတီႈဢၼ်ႁဝ်းဢူတ်းလႆႈယိူၼ်ႉလႆႈၸိူင်ႉၼၼ် မိူၼ်ႁဝ်းမႃးၼင်ႈတြႃး ပေႃးႁဝ်းၼင်ႈၵႂႃႇယဝ်ႉ ႁဝ်းဢမ်ႇၽိုၼ်ႉၸိူင်ႉၼႆၼႆႉ မိူၼ်ၼင်ႇ ႁဝ်းဢမ်ႇပႆႇထူပ်းတြႃးတိူဝ်ႉသေတႃႉၼႆၵေႃႈ ႁဝ်းဢမ်ႇသုမ်းဢႃႈ။ မၼ်းမိူၼ်ၼင်ႇႁဝ်းႁဵတ်းၵၢၼ်မိူဝ်ႈလႂ်မိူဝ်ႈၼၼ်ႉယဝ်ႉၵႂႃႇ မၼ်းဢမ်ႇၵိုတ်းၽိတ်းဢႃႈ။ မိူၼ်ႁဝ်းၵိၼ်ၼႆႉ ႁဝ်းဢိမ်ႇၵႂႃႇတႃႇလႂ်တႃႇၼၼ်ႉၼႃႇ ႁဝ်းဢမ်ႇၵိုတ်းၽိတ်းဝႃႈ ၵဝ်ၵိၼ်ၶဝ်ႈဢမ်ႇတၼ်းဢိမ်ႇလူးၼႆ ၵဝ်ႁဵတ်းၵၢၼ်ၼႆႉဢမ်ႇတၼ်းယဝ်ႉလူးၼႆ ယင်းဢမ်ႇပႆႇယဝ်ႉၵၢၼ်လူးၼႆ မၼ်းသမ်ႉဢဝ်မႃးၵိုတ်းၽိတ်းဢႃႈ။ ႁဵတ်းသင်ၵေႃႈဢမ်ႇယဝ်ႉတႄႉ ႁဵတ်းၵၢၼ်ၵေႃႈဢမ်ႇယဝ်ႉ ပဵၼ်တီႈပဵၼ်တၢင်းတႄႉၼႃႇ။ ပေႃးႁဝ်းမႃးဝူၼ်ႉတူၺ်းၼႂ်းၸႂ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ တူၺ်းၸႂ်တူဝ်ၸဝ်ႈၵဝ်ႇတူၺ်း။ ပေႃးဝႃႈမၼ်းၶၢမ်ႇလႆႈပူၼ်ႉလႆႈ 2 ၸူဝ်ႈမူင်းၼႆႉ မိူၼ်ၼင်ႇဢွင်ႇပေႉသင်ၵေႃႈဢမ်ႇႁူႉဢႃႈ။ မီးတီႈတႅၵ်ႈမၼ်းၼႃႇ။ မၼ်းထူပ်းတြႃး ဢမ်ႇပႆႇလႆႈတြႃးတိူဝ်ႉၼႆၵေႃႈ ပေႃးႁဝ်းၽၢၼ်ႇလႆႈ တီႈဢၼ်ႁဝ်းလႆႈၼင်ႈၼႆႉ မၼ်းမိူၼ်ၼင်ႇ ႁဝ်းဢမ်ႇမျၢတ်ႈသေတႃႉၵေႃႈ ႁဝ်းဢမ်ႇသုမ်းဢႃႈ။ မိူၼ်ႁဝ်းလႆႈဢလၢင်းဢႃႈ။ ၵူၺ်းၵႃႈ တီႈဢၼ်ႁဝ်းဢမ်ႇယၢမ်ႈၼင်ႈလႆႈၼင်ႈလႆႈၼႆၵေႃႈ ပွင်ႇဝႃႈလႆႈၼမ်ႉမျၢတ်ႈဢဝ်ၼင်ႇၵဝ်ႇ။ ၵူၺ်းၵႃႈ လႆႈၼမ်ႉမျၢတ်ႈယဝ်ႉ ႁႂ်ႈမျၢတ်ႈထႅင်ႈ ယႃႇပေႁႂ်ႈမၼ်းယွမ်းၼၼ်ႉၼႃႇ။ လႆႈဢလၢင်းဢဝ်ၵေႃႈ သမ်ႉႁႂ်ႈလႆႈၼမ်ႉမျၢတ်ႈထႅင်ႈ မၼ်းၸင်ႇတေဢွင်ႇ ႁဵတ်းၵၢၼ်သင်ၵေႃႈ ၸင်ႇတေဢွင်ႇ ၵၢၼ်လေႃးၵီႇၵေႃႈ ၸင်ႇတေတဵမ်ထူၼ်ႈ ၵၢၼ်လေႃးၵုတ်ႉတရႃႇၼၼ်ႉၼႆႉၵေႃႈ ၸင်ႇတေထိုင်ၸိၵ်းထိုင်ၸွမ်။ ပေႃးၵုမ်ႇၵႃႈသုမ်းတိၵ်းတိၵ်း မၼ်းမီးသင်ဢေႃႈ။ ပေႃးသုမ်းတိၵ်းတိၵ်း ၼီႈၵဝ်ႇၵေႃႈဢမ်ႇပႆႇတႅၼ်းသၢႆလႆႈ ၼီႈမႂ်ႇၵေႃႈ သမ်ႉပေႃးလူဝ်ႇႁႃထႅင်ႈဢဝ်ၼႃႇ။ ဢၼ်ၼႆႉ ႁဝ်းမႃးၵိူတ်ႇပဵၼ်ၵူၼ်းၼႂ်းလေႃးၵလူင်ၼႆႉ ႁဝ်းမႃးသၢႆၼီႈၵဝ်ႇ သမ်ႉၶိုၼ်းလူဝ်ႇႁႃၼီႈမႂ်ႇ။ ဢၼ်ဝႃႈႁဝ်းမႃးသၢႆၼီႈၵဝ်ႇ ႁႃၼီႈမႂ်ႇ ၼီႈၵဝ်ႇဢၼ်ဝႃႈၼၼ်ႉ တၢင်းလင်ပူၼ်ႉမႃးၼၼ်ႉၼႆသင် ႁဝ်းၵုမ်ႇၵႃႈဝူၼ်ႉၵႂႃႇ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈဢိတ်းၵေႃႈ မေႃၽႃႈဝၢင်းပႅတ်ႈလႆႈ။ ၵုမ်ႇၵႃႈဢဝ်လွင်ႈတၢင်းလင်ၼႆႉ မႃးပဵၼ်လွင်ႈတၢင်းၼၵ်းၸႂ် ပဵၼ်လွင်ႈတၢင်းထၢင်ႇၽိတ်းထၢင်ႇပိူင်ႈ ပဵၼ်လွင်ႈတၢင်းၶီၸႂ်မွင်ၸႂ်ယွၼ်ႉမၼ်းၼႆႉ ၼႆႉပွင်ႇဝႃႈ ႁဝ်းတိုၵ်ႉသၢႆၼီႈၵဝ်ႇ ၼီႈၵဝ်ႇၵေႃႈဢမ်ႇပႆႇသုတ်း။ ၵႃႈၼႂ်းၼီႈၵဝ်ႇဢမ်ႇပႆႇသုတ်းယဝ်ႉၼႆ ၼီႈမႂ်ႇၵေႃႈ သမ်ႉပေႃးလူဝ်ႇၶိုင်ပွင်ၵၢၼ်ထႅင်ႈယဝ်ႉဢႃႈ။ မိူဝ်ႈၽုၵ်ႈမႃးတေပဵၼ်ႁိုဝ် မိူဝ်ႈႁိုဝ်းမႃးတေပဵၼ်ႁိုဝ် တေႁၢင်ႈႁႅၼ်းသင်ဝႆႉ တေႁဵတ်းသင်ဝႆႉ ပေႃးမႆႈၸႂ်လွင်ႈဢၼႃႇၵၢတ်ႈဝႆႉယဝ်ႉ ဢၼႃႇၵၢတ်ႈတၢင်းၼႃႈၼၼ်ႉ ၼႆႉပွင်ႇဝႃႈ ႁဝ်းတိုၵ်ႉ ၼီႈၵဝ်ႇၵေႃႈဢမ်ႇပႆႇတႅၼ်းလႆႈတိူဝ်ႉ ၼီႈမႂ်ႇၵေႃႈ သမ်ႉပေႃးလူဝ်ႇႁဵတ်းထႅင်ႈယဝ်ႉ။ ပွင်ႇဝႃႈ ႁဝ်းမီးၼီႈယူႇတိၵ်းတိၵ်းၼၼ်ႉၼႃႇ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းဢမ်ႇမီးတီႈယူႇတီႈသဝ်း ၶူဝ်းၼုင်ႈၶူဝ်းလဵင်းႁဝ်းၵေႃႈ တေဢမ်ႇမီးဢႃႈ ပေႃးႁဝ်းၵုမ်ႇၵႃႈမီးၼီႈယူႇ ဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ၵႃႈၼႆႉ ႁဝ်းသမ်ႉၶိုၼ်းလူဝ်ႇတႅၼ်းၼီႈၵဝ်ႇ ယႃႇပေဢဝ်ၼီႈမႂ်ႇ။ ႁဵတ်းႁႂ်ႈၼီႈမၼ်းပေႃးသုတ်း ႁႂ်ႈဢလၢင်းပေႃးၵိူတ်ႇ ႁႂ်ႈၼမ်ႉမျၢတ်ႈပေႃးမီး။ ၼီႈၵဝ်ႇဢၼ်ဝႃႈၼၼ်ႉ တၢင်းလင်ပူၼ်ႉမႃးၵေႃႈယဝ်ႉ လွင်ႈၸႃႉၵေႃႈယဝ်ႉ လွင်ႈလီၵေႃႈယဝ်ႉ ၵဝ်ႁဵတ်းလီၵေႃႈ မၼ်းတေလႆႈလီၵူၺ်း။ လွင်ႈဢၼ်ၸႃႉ တီႈၵဝ်ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉၼႆၵေႃႈ မၼ်းယဝ်ႉၵႂႃႇယဝ်ႉ။ ၵဝ်ၵေႃႈဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈၵဝ်ဢမ်ႇႁူႉ။ ၵူၼ်းႁဝ်းၵိူတ်ႇမႃးၼႂ်းလေႃးၵလူင်ၼႆႉ မၼ်းမိူဝ်ႈၵၼ်ၵူႈၵေႃႉ။ ပေႃးမၼ်းပဵၼ်ၵူၼ်းလီၵူၼ်းမျၢတ်ႈၼႆၵေႃႈ မႃးယူႇဝႃႈ ၵႂႃႇၸွမ်းၽြႃးသဵင်ႈသဵင်ႈ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူဝ်ႈၵူႈၼႆလႄႈ ၵိုတ်းၶၢင်ႉၶမ်ဝႆႉယူႇၼႆ။ ၵူၼ်းႁဝ်းမၼ်းမိူၵ်ႈမၼ်းမီးဢႃႈ။ ၵွပ်ႈပိူဝ်ႈမိူၵ်ႈ ယင်းႁူႉဝႃႈမိူၵ်ႈၼႆႉ မၼ်းတေပဵၼ်ၵူၼ်းလီယူႇ။ ၵူၺ်းဝႃႈ ၵူၼ်းမိူၵ်ႈသမ်ႉႁူႉၸဝ်ႈၵဝ်ႇမိူၵ်ႈၼႆႉ တိုၵ်ႉပဵၼ်ၵူၼ်းႁၢႆႉ။ ၵွပ်ႈပိူဝ်ႈၼၼ် တၢင်းလင်ပူၼ်ႉမႃးၼႆႉ ဢၼ်ၵူၼ်းယၢမ်ႈၽိတ်းၼႆႉ မၼ်းမီး။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇတီႈၸဝ်ႈဢႃႇၼၼ်ႇတႃႇဝႃႈ ၵူၼ်းႁဝ်းၼႆႉၼႆႉဝႃႈ ပေႃးၶႂ်ႈဢသၢၵ်ႈယၢဝ်း ၶႂ်ႈယူႇလီ ၶႂ်ႈမီးႁႅင်း ၼၢၼ်းတၢႆၸိူဝ်းၼႆႉ ယႃႇပေဢဝ်လွင်ႈၵဝ်ႇ လွင်ႈဢၵုသူဝ်ႇၵဝ်ႇၼႆႉ ႁွင်ႉဝႃႈ လွင်ႈဢၼ်ႁဝ်းႁဵတ်းသင်ဝႆႉၵေႃႈယဝ်ႉ လွင်ႈဢၼ်ဢမ်ႇလီၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ယဝ်ႉၵေႃႈ ဢၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆႉၵေႃႈ ယႃႇပေဝူၼ်ႉလႃးလႃး ယႃႇပေလၢတ်ႈလႃးလႃး ယႃႇပေႁဵတ်းလႃးလႃး။ ပေႃးပဵၼ်ၼၼ်ၼၼ်ႉ မၼ်းတေၵႂႃႇၸွမ်းဢႃႇယုဢသၢၵ်ႈ ယေႃးၵႃႇၵေႃႈၵႄႇ ထဝ်ႈၵေႃႈမီးႁႅင်း ၼၢၼ်းၵေႃႈၼၢၼ်းတၢႆဝႃႈ။ ဢၼ်ၼႆႉ ဢမ်ႇလူဝ်ႇယႃတီႈလႂ်ဝႃႈၼႆ။ ဢၼ်ႁဝ်းတုၵ်ႉၶ ဢၼ်ႁဝ်းမီးယေႃးၵႃႇၼမ်ၼၼ်ႉ ၵွပ်ႈပိူဝ်ႈၸႂ်ႁဝ်း ပဵၼ်ငဝ်ႈမၼ်းဝႃႈ။ ၵွပ်ႈပိူဝ်ႈဢမ်ႇထိင်းၸႂ် ထိင်းသူပ်း ထိင်းတူဝ်ဝႃႈ ယေႃးၵႃႇၸင်ႇလႆႈၼမ်ဝႃႈ။ ပေႃးႁဝ်းမေႃထိင်းၸႂ် ထိင်းသူပ်း ထိင်းတူဝ်ၼႆၵေႃႈ ယေႃးၵႃႇၵေႃႈၵႄႇ တၢၼ်ႇတီႈယူႇ တၢမ်းဢႃႇယုဢသၢၵ်ႈၼႆၵေႃႈ မၼ်းယူႇလႆႈထိုင်ဢသၢၵ်ႈ တီႈဢၼ်ႁဝ်းမီးဝႆႉ ၵႃႈပၢၼ်ႁဝ်းဝႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ႁဵတ်းႁႂ်ႈမၼ်းလႆႈၼႆႉ။ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ပဵၼ်ၵုသူဝ်ႇမႂ်ႇ။ ၵုသူဝ်ႇ တႃႇတေလႆႈမၵ်ႉလႆႈၽူဝ်ႇ တႃႇတေယၢင်ႈသဵၼ်ႈတၢင်းဢရိယႃႇ တႃႇတေပိၵ်ႉပႅတ်ႈဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇ ၶႃႈတၢႆပႅတ်ႈၼႂ်းဢပႄႇသီႇၽုမ်ႇမိ လွင်ႈဢၵုသူဝ်ႇတင်းမူတ်းတင်းသဵင်ႈၼႆႉ ၶႃႈဝၢင်းပႅတ်ႈသဵင်ႈသဵင်ႈ။ ႁတ်းႁၢၼ်လႄႈ ယၢင်ႈၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ၵၢၼ်ဢၼ်ႁဝ်းတေယၢင်ႈၵႂႃႇတၢင်းၼႃႈလႄႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉၼႆၵေႃႈ ႁဝ်းလူဝ်ႇႁႂ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ တူၵ်းလူင်းၼႆႉ။ တႃႇဢၼ်တေဢဝ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ တူၵ်းလူင်းၼႆၵေႃႈ တေလႆႈၶၢမ်ႇၸဵပ်း ၶၢမ်ႇတုၵ်ႉၶ ယႃႇပေၵူဝ်တုၵ်ႉၶသဵတ်ႈၸႃႇ။ ပေႃးတုၵ်ႉၶသဵတ်ႈၸႃႇ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ လူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ မၼ်းပဵၼ်သင်၊ မၼ်းပဵၼ်တိတ်ႉထိ ပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ လွင်ႈတၢင်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸဵပ်း။ ႁူဝ်ပဵၼ်ၵဝ် ၶႃပဵၼ်ၵဝ် မိုဝ်းပဵၼ်ၵဝ် တူဝ်ပဵၼ်ၵဝ် ၸႂ်ပဵၼ်ၵဝ် ၸဵပ်းပဵၼ်ၵဝ်။ ၵဝ်မီးၼႂ်းႁူဝ် ၵဝ်မီးၼႂ်းၶႃ ၵဝ်မီးၼႂ်းမိုဝ်း ၵဝ်မီးၼႂ်းတူဝ် ၵဝ်မီးၼႂ်းၸႂ်။ ဢၼ်ၼႆႉ တိတ်ႉထိတူဝ်ၼႆႉ တၢင်းႁၼ်ၽိတ်းတူဝ်ၼႆႉ။ ပေႃးမၼ်းႁၼ်မႃးယဝ်ႉၼႆၵေႃႈ ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ႁွင်ႉဝႃႈ ဢၼတ်ႉတၼၼ်ႉ ဢၼတ်ႉတဝိၸၢၼ်ႇၼၼ်ႉ ဢဝ်မၢၵ်ႇတႃဢၼတ်ႉတ ဢၼ်တီႈၽြႃးပဵၼ်ၸဝ်ႈႁဝ်းႁႃမၼ်းၼၼ်ႉ ဢဝ်မႃးၵွၵ်းပႅတ်ႈ မၢၵ်ႇတႃဢတ်ႉတ တီႈမၼ်းႁၼ်ၽိတ်းဝူၼ်ႉၽိတ်းၼၼ်ႉ။ ပေႃးႁဝ်းၵႆႉဢွၵ်ႇပႅတ်ႈ ၼင်ႇႁိုဝ်မၼ်းပေႃးတေယမ် ဢၼ်ဝႃႈၼၼ်ႉ ၼင်ႇႁိုဝ်လႄႈ တိတ်ႉထိမၼ်းပေႃးတေၵိူတ်ႇ ဢၼ်ဝႃႈၼၼ်ႉ။ ပေႃးမၼ်းၸဵပ်းႁၢႆ ၸဵပ်းႁၢႆၼႆႉ မၼ်းၼၢၼ်းၵိူတ်ႇၼႃႇ။ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈၼႆ ႁၼ်ဝႆးဢႃႈ။ ဢတ်ႉတတိတ်ႉထိၼၼ်ႉ ၶႃၸဵပ်း ဢႅဝ်ၸဵပ်း တူဝ်ၸဵပ်း ၸႂ်ၸဵပ်း ၵဝ်ၸဵပ်းၼႆ ႁၼ်ဝႆး။ ပေႃးဝႃႈမၼ်းႁၼ်ဝႆးယဝ်ႉၼႆ ဢၼ်ၼၼ်ႉၼႃႇ ပဝ်ႉမၢႆႁဝ်း ၶေႃႈယိူင်းဢၢၼ်းၶွင်ႁဝ်းၼၼ်ႉ ပဵၼ်ဢၼ်ၼၼ်ႉၵမ်းလဵဝ်။ ႁႂ်ႈႁၼ်ဢၼ်ၼၼ်ႉၼႃႇ ႁႂ်ႈမၼ်းၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ် ၶႅၼ်းလီဢႃႈ။ ပေႃးမၼ်းႁၼ်ဢၼ်ၼၼ်ႉမႃးယဝ်ႉၼႆၵေႃႈ ႁတ်းႁတ်းႁၢၼ်ႁၢၼ် ဢမ်ႇလူဝ်ႇၵူဝ် ဢမ်ႇလူဝ်ႇထွႆ ဝူၼ်ႉဝၢင်းတိၵ်းတိၵ်း။ လၢႆးဝူၼ်ႉဝၢင်းၼႆႉၼႆႉ ဢမ်ႇၸႂ်ႈဝႃႈလူဝ်ႇလႆႈထုပ်ႉ လႆႈပေႃႉ လႆႈတီ ဢမ်ႇၸႂ်ႈ။ ဢဝ်လွင်ႈတၢင်းဝူၼ်ႉ ဢဝ်လွင်ႈတၢင်းႁၼ်ၼႆႉလႄႈ ႁၼ်ဢၼ်မၢၼ်ႇမႅၼ်ႈၼႆႉ ဝူၼ်ႉဢၼ်မၢၼ်ႇမႅၼ်ႈ ႁဵတ်းၵၢၼ် ႁပ်ႉလႆႈၵေႃႈလီ ဢမ်ႇႁပ်ႉလႆႈၵေႃႈလီ ၶႂ်ႈယုမ်ႇၵေႃႈလီ ဢမ်ႇယုမ်ႇၵေႃႈလီ ႁဝ်းလူဝ်ႇဝၢင်းတိၵ်းတိၵ်း ႁိုင်ႁိုင် ဝၢင်းပၼ်ၼိုင်ႈပွၵ်ႈၵေႃႈလႆႈ။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇၸွမ်းၸႂ် ႁဝ်းဢမ်ႇၽိုၼ်ႉၼိုင်တူင်ႉ ၶၢႆႉဢမ်ႇယၢႆႈ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်း ထိုင်တႃလႆႈဝႃႈတၢၼ်ႇၼၼ်ႉ ၵႂႃႇတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉတႄႉ မၼ်းၶႂ်ႈတဵၼ်ႈၵေႃႈတဵၼ်ႈ ၶႂ်ႈႁွၵ်ႈၵေႃႈႁွၵ်ႈ ၶႂ်ႈလိတ်ႇၵေႃႈလိတ်ႇ ၶႂ်ႈဝႅၼ်ၵေႃႈဝႅၼ် ၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ မၼ်းဢူၼ်ႈၵႂႃႇႁင်းမၼ်း။ ပေႃးႁဝ်းဢမ်ႇၵႂႃႇၵႃႈဝႅၼ်ၸွမ်းမၼ်းၵေႃႈ မၼ်းၵေႃႈၵႃႈလႆႈၵိုတ်းၵႂႃႇႁင်းမၼ်းၼႃႇ။ ၵွပ်ႈပိူဝ်ႈႁဝ်းႁူႉႁၼ်တၼ်းၸွမ်းမၼ်းၼႆႉ မၼ်းပဵၼ်မႃႇယႃႇသဵင်ႈသဵင်ႈၼႃႇ။ မၼ်းပဵၼ်မႅဝ်းလႄႈ ပဵၼ်မႃႇယႃႇ တီႈမၼ်းယွၵ်ႇမၼ်းလႅၼ် တီႈမၼ်းသေႃႇမၼ်းသူၼ်း။ ႁဝ်းဢမ်ႇၸွမ်းမၼ်းယဝ်ႉၵေႃႈ ၸၢင်ႈၵႂႃႇႁဵတ်းႁိုဝ် ႁဝ်းလူဝ်ႇၶတ်းမၼ်းၼႃႇ။ သတိ ႁဝ်းယူႇတီႈၼႆႈ မီးတီႈၼႆႈလူး ႁဝ်းသမ်ႉၸွမ်းမၼ်းယူႇ တႄႉမၼ်းသၢင်ႇထုၵ်ႇ ႁဝ်းလူဝ်ႇၶတ်းမၼ်း။ ႁဝ်းၸွမ်းမၼ်းမႃးႁိုင်ယဝ်ႉ ႁဝ်းၸွမ်းတူဝ်ၸွမ်းၸႂ်ႁဝ်းမႃးၼႆႉ ႁိုင်ၼႃႇ တင်ႈတႄႇႁူႉၵႂၢမ်းဢႃႈ။ ၵေႃႈၼႆ ႁဝ်းမႃးၶတ်းမၼ်းတူၺ်းလူး မၼ်းတေတၢၼ်ႇႁိုဝ်။ ႁဝ်းလိူၵ်ႈႁဵတ်းလႆႈလူး မၼ်းသမ်ႉတေပဵၼ်ၸဝ်ႈႁဝ်း ႁဝ်းတေပဵၼ်လုၵ်ႈၼွင်ႉမၼ်းယူႇတႄႉ ဢမ်ႇၸႂ်ႈဢႃႈ။ ႁဝ်းလူဝ်ႇလိူၵ်ႈ ႁဝ်းလူဝ်ႇပဵၼ်ဢိတ်ႉသရႃႉ ႁဝ်းလူဝ်ႇလွတ်ႈလႅဝ်း ႁဝ်းလူဝ်ႇလႆႈထၢင်ႇႁၢင်ႈ လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ ဢမ်ႇလူဝ်ႇႁႂ်ႈၽႂ်မႃးတဵၵ်းတဵင် ဢမ်ႇလူဝ်ႇႁႂ်ႈၽႂ်မႃးဝၢင်းၶပ်းႁဝ်း။ ႁဝ်းၵေႃႈသမ်ႉၶိုၼ်းလူဝ်ႇမေးတူဝ်မေးၸႂ် မေႃဝႆႉဝၢင်းတူဝ် မေႃဝႆႉဝၢင်းၸႂ်မႃးၼႆတႄႉၵေႃႈ မၼ်းတေၵတ်းယဵၼ်ၵႂႃႇလၢႆးလဵဝ်ၵမ်းလဵဝ်။ မၼ်းၵေႃႈတေလႆႈၽၢၼ်ႇဢၼ်ႁွၼ်ႉဢၼ်မႆႈ ၽၢၼ်ႇဢၼ်ၸဵပ်းဢၼ်ပူတ်ႇ ၽၢၼ်ႇဢၼ်တုၵ်ႉၶမႃးလွၼ်ႉလွၼ်ႉၼႃႇ ၵူၼ်းႁဝ်းၼႂ်းလေႃးၵလူင်ၼႆႉ။ ဢၼ်တီႈဝႃႈမၼ်းလႆႈမႃးငၢႆႈငၢႆႈ မၼ်းဢမ်ႇမီး၊ မၼ်းတိုၼ်းယၢပ်ႇမႃးဢွၼ်တၢင်း မၼ်းၸင်ႇတေသႃႇ၊ မၼ်းတိုၼ်းတုၵ်ႉၶမႃးဢွၼ်တၢင်းၼႆႉ မၼ်းၸင်ႇတေထိုင်သုၶ။ ဢမ်ႇၸႂ်ႈဝႃႈသုၶမႃးဢွၼ်တၢင်း ဢမ်ႇၸႂ်ႈ။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ တေလႆႈႁၼ်တုၵ်ႉၶၼမ်ၼမ်။ ပေႃးႁဝ်းယင်းပႆႇႁူႉၸၵ်းတုၵ်ႉၶတိူဝ်ႉၼႆ မၼ်းတေပူၼ်ႉလႆႈၸိူင်ႉႁိုဝ် ပူၼ်ႉလႆႈ။ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ ႁဝ်းၵေႃႈဢမ်ႇႁူႉ၊ ဢၼ်လႂ်ပဵၼ်သမုတယသဵတ်ႈၸႃႇ ႁဝ်းၵေႃႈဢမ်ႇႁူႉ၊ ဢၼ်လႂ်သမ်ႉပဵၼ်ၼိရေႃးထသဵတ်ႈၸႃႇ ႁဝ်းၵေႃႈဢမ်ႇႁူႉ၊ ဢၼ်လႂ်သမ်ႉပဵၼ်မၵ်ႉၵသဵတ်ႈၸႃႇၼႆ ႁဝ်းၵေႃႈဢမ်ႇႁူႉ။ တွၼ်ႈၼင်ႇသဵတ်ႈၸႃႇတြႃး ဢၼ်တီႈမၼ်းယေႃႈၵႅပ်ႈမီးယူႇသီႇတူဝ်ၼႆႉ ႁဝ်းယင်းဢမ်ႇပွင်ႇၼႆ ႁဝ်းတေပူၼ်ႉမၼ်းလႆႈၼႆ မၼ်းဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈပူၼ်ႉမၼ်းလႆႈၼႆၸိုင် ႁဝ်းလူဝ်ႇႁူႉလွင်ႈမၼ်း။ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်လႂ်ပဵၼ်သမုတယသဵတ်ႈၸႃႇ၊ ဢၼ်လႂ်သမ်ႉပဵၼ်မၵ်ႉၵသဵတ်ႈၸႃႇ၊ ဢၼ်လႂ်သမ်ႉပဵၼ်ၼိရေႃးထသဵတ်ႈၸႃႇ။ ပေႃးတေမႃးပွင်ႇၵႂၢမ်းတႆးႁဝ်းၼႆၵေႃႈ ဢၼ်လႂ်ပဵၼ်တုၵ်ႉၶ ပဵၼ်ၽူၼ်ၶွင်တုၵ်ႉၶ။ တုၵ်ႉၶဢၼ်ဝႃႈၼၼ်ႉ မၼ်းပဵၼ်သင်တႄႉ။ ပေႃးတေဝႃႈၼႆ တုၵ်ႉၶမၼ်းမီးၼမ်ၼေႃႈ။ တုၵ်ႉၶတီႈဢၼ်မၼ်းၸႅတ်ႈၸႅတ်ႈၸၢင်ႇၸၢင်ႇ ႁၼ်လႆႈၵမ်းလႂ်ၵမ်းၼၼ်ႉၵမ်းလဵဝ်ၼႆႉ သွၵ်ႈႁႃလႆႈၵမ်းလဵဝ် ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢမ်ႇလူဝ်ႇပႂ်ႉဢၢၼ်ႇႁူဝ်လိူၼ်ႁူဝ်ပီ။ တုၵ်ႉၶတီႈဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ မၼ်းတိုၼ်းႁၼ်လီလီ။ ပေႃးႁဝ်းၼင်ႈၵႂႃႇၼႆၵေႃႈ ၸဵပ်းတူဝ် ၸဵပ်းၸႂ် ၵဝ်ၸဵပ်း ၸိူဝ်းၼႆႉ မၼ်းပေႃႇမႃးၼၼ်ႉ ဢၼ်ၸဵပ်း ဢၼ်ၵႅၼ်ႇ ဢၼ်မႆႈ ဢၼ်တူင်ႉ ဢၼ်တွတ်ႇၼၼ်ႉ ႁွင်ႉဝႃႈ တုၵ်ႉၶၼႆႉမီးတႄႉ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉမီးတႄႉ။ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇမီးတႄႉၼႆႉ သမ်ႉတေလႆႈႁဵတ်းႁႂ်ႈမၼ်းႁၢႆယဵၼ်ၵႂႃႇၼေႃႈ။ ၵွပ်ႈပိူဝ်ႈသင်လႄႈမီးတုၵ်ႉၶ၊ ၵွပ်ႈပိူဝ်ႈမၼ်းမီးဢၵျွင်းမၼ်း မီးႁဵတ်ႇမၼ်း ၸင်ႇတေမီးတုၵ်ႉၶသဵတ်ႈၸႃႇ။ ႁဵတ်ႇဢၵျွင်းတုၵ်ႉၶသဵတ်ႈၸႃႇၼႆႉ ပဵၼ်သင်ၼႆ ပဵၼ်ဢတ်ႉတ မႃႇၼ လေႃးၽ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၼႆႉပဵၼ်ဢၵျွင်းမၼ်းၼႆႉ ၵႂၢမ်းယိုတ်းယပ်းၵပ်းမၼ်ႈဝႆႉ ဢမ်ႇယွမ်းပွႆႇ ဝႃႈပဵၼ်ၵဝ်တိၵ်းတိၵ်းၼၼ်ႉ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ သမ်ႉတေလႆႈႁဵတ်းႁိုဝ် ဢဝ်တီႈဢၼ်မၼ်းဢမ်ႇၸႂ်ႈၵဝ်ဢွၵ်ႇ။ ၵႃႈတီႈဢဝ်တီႈဢၼ်မၼ်းဢမ်ႇၸႂ်ႈၵဝ်ဢွၵ်ႇၼႆႉ ပဵၼ်သင်။ ၵွပ်ႈပိူဝ်ႈပေႃးမီးဢၵျွင်းတုၵ်ႉၶၼႆၵေႃႈ ဢၵျွင်းသုၶၼႆႉမီး။ ပေႃးမီးဢၵျူဝ်းသုၶဢၼ်ဝႃႈၼၼ်ႉ ပေႃးမီးဢၵျူဝ်းတုၵ်ႉၶဢၼ်ဝႃႈၼၼ်ႉ ဢၵျူဝ်းသုၶဢၼ်ဝႃႈၼၼ်ႉ ၽူၼ်သုၶဢၼ်ဝႃႈၵေႃႈ တိုၼ်းမီး မၼ်းပဵၼ်ၵူႈၵၼ်။ ႁဵတ်ႇတုၵ်ႉၶၼႆႉ ၽူၼ်တုၵ်ႉၶ၊ ႁဵတ်ႇသုၶၼႆႉ ၽူၼ်သုၶၼၼ်ႉ မၼ်းတိုၼ်းမီး။ ၸင်ႇဝႃႈ ဢရိယသဵတ်ႈၸႃႇသီႇပိူင်ၼၼ်ႉ တေလႆႈဢဝ်ၸိူဝ်း တေလႆႈဢဝ်ဢွၵ်ႇၸိူဝ်းပႅတ်ႈ၊ ဢဝ်မၵ်ႉၵသဵတ်ႈၸႃႇၼၼ်ႉဢွၵ်ႇပႅတ်ႈ။ သမ်ႇမႃႇတိတ်ႉထိၼႆႉ ပဵၼ်တူဝ်မၵ်ႉၵသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိၼႆႉ ပဵၼ်တူဝ်မၵ်ႉၵသဵတ်ႈၸႃႇလႄႈ ၼိရေႃးထသဵတ်ႈၸႃႇ။ ၵူၺ်းၵႃႈ ၼိရေႃးထသဵတ်ႈၸႃႇၼႆႉ မၼ်းပဵၼ်ၽူၼ်ဢၵျူဝ်းၵူၺ်းၼႃႇ။ ပေႃးႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၵွၼ်ႇ မၼ်းၸင်ႇတေလႆႈႁပ်ႉပူၺ်ၽူၼ်ဢၵျူဝ်းမၼ်း။ ဢဝ်မၵ်ႉၵသဵတ်ႈၸႃႇ ဢၼ်တီႈဝႃႈမၼ်းဢမ်ႇၸႂ်ႈၵဝ် ဢၼ်ဝႃႈၼၼ်ႉ ၵွၵ်းဢွၵ်ႇ ၵွၵ်းဢွၵ်ႇ။ ၸဵပ်းႁူဝ်ဢမ်ႇမီး ၸဵပ်းၶႃ ၶႃဢမ်ႇမီး ၸဵပ်းမိုဝ်း မိုဝ်းဢမ်ႇမီး ၸဵပ်းတူဝ် တူဝ်ဢမ်ႇမီး ၸဵပ်းၸႂ် ၸႂ်ဢမ်ႇမီး ၵဝ်ၸဵပ်း ၵဝ်ဢမ်ႇမီး ၸဵပ်းပဵၼ်ၵဝ် ၵဝ်ၵေႃႈဢမ်ႇမီး ၸဵပ်း ၸဵပ်းၵေႃႈဢမ်ႇပဵၼ်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ၵွၵ်းပႅတ်ႈ။ သမုတယ ႁွင်ႉဝႃႈႁဵတ်ႇၶွင်တုၵ်ႉၶ။ ပေႃးဢတ်ႉတမၼ်းတူၵ်းၵႂႃႇယဝ်ႉၼႆ ဝိၸိၵိတ်ႉသႃႇၼၼ်ႉၵေႃႈ တူၵ်းၵႂႃႇၸွမ်းၵၼ် မၼ်းၵႂႃႇၸွမ်းၵၼ်။ ၵူၺ်းၵႃႈ ဢတ်ႉတမၼ်းၼႆႉၵႂႃႇၵွၼ်ႇ ဝိၸိၵိတ်ႉသႃႇၼႆႉ ၸင်ႇလႆႈတူၵ်းပႅတ်ႈ။ ပေႃးဝႃႈမၼ်းတူၵ်းပႅတ်ႈယဝ်ႉၼႆၵေႃႈ ၼိရေႃးထသဵတ်ႈၸႃႇ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈမႃး။ ဢၼ်ဢမ်ႇၸဵပ်း ဢမ်ႇၵႅၼ်ႇ ဢမ်ႇတူင်ႉ ဢမ်ႇတွတ်ႇ ဢမ်ႇၼဵတ်း ဢမ်ႇသၼ်ႇၼႆႉ မၼ်းတေၵိူတ်ႇၶိုၼ်ႈမႃး။ မၼ်းတေပဝ်ႇဝႆႉ ဝဝ်ဝႆႉ မူၼ်ႈမူၼ်ႈၸူမ်းသိူဝ်း မီးယၢင်ႇမႃးၵိတ်ႇၶွင်ႈႁူဝ်ၸႂ် မီးလွင်ႈတၢင်းသုၵ်ႉယုင်ႈ တႃႇတေဝူၼ်ႉႁႂ်ႈမၼ်း ၼၵ်းဢူၵ်းၼၵ်းၸႂ်ဝႆႉၼႆႉ မၼ်းမီးယဝ်ႉ။ ၶွင်တီႈဢၼ်ႁဝ်းဝႅၵ်ႇမႃးၼၼ်ႉ မၼ်းဢဝ်ဝၢင်းလႆႈၽွင်ႈယဝ်ႉ။ လွင်ႈဢၼ်ၼၵ်းဢူၵ်းၼၵ်းၸႂ် တီႈဢၼ်မၼ်းမႃးတိတ်းၸပ်းၵပ်းႁဝ်းမႃးႁိုင်ၼၼ်ႉၵေႃႈ ဝၢင်းလႆႈၼမ်မႃးတႄႉတႄႉယဝ်ႉ။ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းတီႈၸဝ်ႈဢႃႇၼၼ်ႇတႃႇဝႃႈ ၼႂ်းၽႅၼ်ႇလိၼ်မိူင်း ယႂ်ႇပေႃးတၢၼ်ႇၼႆႉၼႆႉ ဢၼ်ၼၢဝ် 240,000 ယူႇၸၼႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၽႅၼ်ႇလိၼ်မိူင်းၼႆႉ မၼ်းယႂ်ႇၼေႃႈ ၵႂၢင်ႈၼေႃႈ။ တၢင်းတုၵ်ႉၶၶွင်ပုထုၸၼႃႇၼႆႉ မိူၼ်ၼၼ်ၼင်ႇၵဝ်ႇ ၼမ်မိူၼ်ၼင်ႇ ပေႃးတေဢဝ်မဵဝ်းဢၼ်တႅၵ်ႈၼိူင်းလႆႈၼႆႉၵေႃႈ တီႈတႄႉမၼ်းၵေႃႈ ဢမ်ႇတႅၵ်ႈၼိူင်းလႆႈၼင်ႇၵဝ်ႇ မၼ်းၼမ်လိူဝ်ၼႆႉ။ ၵူၺ်းၵႃႈ ပေႃးဢမ်ႇတႅၵ်ႈၼိူင်းၼႆၵေႃႈ သမ်ႉၸၢင်ႈၼႄ သႃႇသၼသၢၵ်ႈသေႇမၼ်း ထိုင်တီႈတႅၵ်ႈၼိူင်းၼႄဝႃႈ လွင်ႈတၢင်းတုၵ်ႉၶၼႂ်းပုထုၸၼႃႇၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းၼႆႉ တၢင်းတုၵ်ႉၶၼႆႉ တူၺ်းလူး မၼ်းၼမ်ပေႃးၵႃႈႁိုဝ်။ ၵူၺ်းၵႃႈ လွင်ႈတၢင်းတုၵ်ႉၶ ဢၼ်ဢရိယႃႇသေႃးတႃႇပၼ်ႇၼႆႉ မၼ်းတေႃႇတႄႉ လိၼ် တီႈမၼ်းၶမ်ဝႆႉ ၼႂ်းလဵပ်ႈတိၼ် ၽြႃးပဵၼ်ၸဝ်ႈႁဝ်း တီႈလဵပ်ႈ ၶီႈလဵပ်ႈတိၼ် ၶီႈလဵပ်ႈမိုဝ်းၼၼ်ႉ ဢိတ်းၼိုင်ႈၵူၺ်းၼႃႇ။ ဢၼ်လႂ်မၼ်းၼမ် ၸဝ်ႈဢႃႇၼၼ်ႇတႃႇ တီႈလဵပ်ႈမၼ်းယူႇတီႈၼႂ်းၽႅၼ်ႇလိၼ်မိူင်းၼႆႉ ၵေႃႈလႆႈဝႃႈ ၽႅၼ်ႇလိၼ်မိူင်းၼမ်ၶႃႈလေႃႇၼႆ။ ပုထုၸၼႃႇ ဢၼ်ဝႃႈၼၼ်ႉ မၼ်းတေတုၵ်ႉၶမိူၼ်ၼၼ်ၼေႃႈ။ တၢင်းတုၵ်ႉၶၶွင်ပုထုၸၼႃႇ တၢင်းတုၵ်ႉၶၶွင်ဢရိယႃႇ ဢၼ်ဝႃႈၼႆႉ မၼ်းသမ်ႉတေတေႃႇတႄႉ မၼ်းသမ်ႉတေတေႃႇတႄႉ မိူၼ်ၸိူင်ႉႁိုဝ်ၼႆ မၼ်းတေတေႃႇတႄႉ မိူၼ်ၼင်ႇ လိၼ်တီႈမၼ်းယူႇၼႂ်းလဵပ်ႈတိၼ်လဵပ်ႈမိုဝ်းၵူၺ်းၼႆႉ မၼ်းတေသၵ်ႉသႃႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵၼ်ၼႆႉၼႆၵေႃႈ ပေႃးႁဝ်းၽၢၼ်ႇၼႆလႆႈၼႆ တၢင်းတုၵ်ႉၶတီႈမၼ်းၼၵ်းလူင် ၼႂ်းၵွင်တုၵ်ႉၶလူင်ယူႇၼႆႉ မၼ်းၵေႃႈတေသၢမ်းသႃႇၶိုၼ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးတေဝႃႈတႄႉၼႆႉ လႆႈဝႃႈမၼ်းၵိုင်ႇတၢၼ်ႇ ဢၼ်ႁဝ်းလႆႈမႃးႁဵတ်းၼႆႉ ၵွပ်ႈပိူဝ်ႈမၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇၼႆႉ ၵႃႈၸူဝ်ႈတေဢဝ်တုၵ်ႉၶလူင် ၼႂ်းသင်ႇသႃႇရႃႇ တုၵ်ႉၶၶၢၼ်ၸႂ်လူင်ၼႆႉ တေသုတ်းသဵင်ႈၵႂႃႇၼၼ်ႉ ပေႃးဢမ်ႇႁူႉလၢႆးမၼ်းၼႆတႄႉၵေႃႈ မၼ်းၵေႃႈတေလႆႈတုၵ်ႉၶၸူမ်လွင်ႈယူႇ ၼႂ်းၶႃႈလူင်ၼႆႉ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ။ ၼႆႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ ပေႃးႁဝ်းယၢပ်ႇမိူဝ်ႈၼႆႉ ႁဵတ်းဝႆႉထႃႈမိူဝ်ႈၼႆႉ ႁဵတ်းဝႆႉၼႂ်းၽဝၸၢတ်ႈပၢၼ် တီႈဢၼ်ႁဝ်းတိုၵ်ႉမီးလူမ်းႁၢႆၸႂ်ၶဝ်ႈဢွၵ်ႇ တၢၼ်ႇမၼ်းတေထိင်းသိမ်းပႅတ်ႈ ၼႂ်းၵွင်တုၵ်ႉၶလူင် တီႈဢၼ်မၼ်းၼမ်ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း။ လိူဝ်သေၼၼ်ႉၼႆႉ ၽတ်ႉတူဢပႄႇသီႇၽုမ်ႇမိၼႆႉ မၼ်းပိုတ်ႇထႃႈႁဝ်းဝႆႉယူႇသေႇသေႇ မိူၼ်ၼင်ႇဢွင်ႈတီႈၵဝ်ႇ တီႈယူႇတၼ်းသဝ်းႁဝ်းၼၼ်ႉ မၼ်းတိုၼ်းပိုတ်ႇထႃႈႁဝ်းဝႆႉသေႇသေႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၢၼ်ႈတႄႉမိူင်းတႄႉႁဝ်း။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်းၼႆႉ မၼ်းလီၵူဝ်တႄႉတႄႉ။ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၵႂၢမ်းၽႂ်လၢတ်ႈၼႆႉ မၼ်းပဵၼ်ၵႂၢမ်းပုတ်ႉထၸဝ်ႈႁဝ်းလၢတ်ႈ ၵႂၢမ်းၸဝ်ႈရႁၢၼ်းတႃႇၶဝ်လၢတ်ႈ။ မၼ်းၸဝ်ႈၶဝ်ၼႆႉ မၼ်းလႅၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းၽၢၼ်ႇလွင်ႈတၢင်းယၢပ်ႇတၢင်းၽိုတ်ႇ မွၵ်ႈၶႃႈၼႆႉလႆႈၼႆႉ တၢၼ်ႇမၼ်းတေၽၢၼ်ႇလႆႈၼႆႉၼႆႉ ပေႃးမၼ်းမီးၵူၼ်းမႃးၸီႉၼႄသဵၼ်ႈတၢင်းၼႆႉ ၽၢၼ်ႇယၢပ်ႇ။ လိူဝ်သေဢၼ်လူဝ်ႇမီးသြႃႇသုမႃးၼႆႉ ၽြႃးပဵၼ်ၸဝ်ႈၶဝ်ၼႆႉ ပၸ်ႉၸေႇၵပုတ်ႉထႃႇၶဝ်ၼႆႉ ဢၼ်ၼၼ်ႉတႄႉ ဢမ်ႇလူဝ်ႇ လူဝ်ႇႁဵတ်းဢဝ်ႁင်းၵူၺ်းဢႃႈ တႄႉလႃႈ။ လူဝ်ႇႁႂ်ႈပႃႇရမီႇတဵမ်ထူၼ်ႈယဝ်ႉၼႆၵေႃႈ ၵွႆႈပဵၼ်ပုတ်ႉထ ၵွႆႈပဵၼ်ပၸ်ႉၸေႇၵပုတ်ႉထ။ ၵူၺ်းၵႃႈ ပုၼ်ႈတႃႇမႁႃႇသႃႇဝၵ ဢၵ်ႉၵရသႃႇဝၵ ဢၼ်ဝႃႈၼၼ်ႉၼႆၵေႃႈ မၼ်းတေလႆႈမီးၵူၼ်းမွၵ်ႇပၼ် ၵူၼ်းၸီႉၼႄသဵၼ်ႈတၢင်းပၼ်။ မိူၼ်ၼင်ႇ ဢၵ်ႉၵရသႃႇဝၵ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈလႆႈထွမ်ႇယိၼ်းတြႃးၸဝ်ႈဢသၸိ ဝႃႈလူၺ်ႈလွင်ႈတၢင်းတြႃးႁႃႁၼ်တႅပ်းႁွတ်ႈၼၼ်ႉ ဝႃႈလူၺ်ႈဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶၼၼ်ႉ ဝႃႈၵႃႈၼၼ်ႉၵူၺ်းၵေႃႈ ပေႃးတူၵ်းပဵၼ်သေႃးတႃႇပၼ်ႇ။ ပေႃးဢမ်ႇမီးၸဝ်ႈဢသၸိမႃးလၢတ်ႈၼႆၵေႃႈ ၶဝ်ၵေႃႈတေဢမ်ႇႁူႉဢမ်ႇပွင်ႇၼင်ႇၵဝ်ႇ။ ၼႆႉၶိုၼ်ႈၸိုဝ်ႈဝႃႈပဵၼ်ပိၵ်ႇၶႂႃပိၵ်ႇသၢႆႉ လႆႈသၢင်ႈထႅမ်ပႃႇရမီႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇၵွၼ်ႇ ယင်းတေလႆႈမီးၵူၼ်းမွၵ်ႇ မီးသြႃႇသုမႃး။ ပေႃးၼၼ် ၵၢၼ်ဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလၢႆၶၢႆႉ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ယွၼ်ႉပိူဝ်ႈသင်ၼႆ မၼ်းဢမ်ႇမီးၵူၼ်းမွၵ်ႇၵူၼ်းၵၢဝ်ႇပၼ် လႄႈမၼ်းယၢပ်ႇ။ ဢၼ်ႁဵတ်းငၢႆႈတႄႉၵေႃႈ မၼ်းဢမ်ႇၸႂ်ႈယၢပ်ႇၼႃႇ မၼ်းၼင်ႈလပ်းတႃၵေႃႈ ဢေႇပီႇၽိုၼ်ႉၵႅၼ်ႇၼႃႇ ၼင်ႈၶႃၵႆႇၵူႈယဝ်ႉၵေႃႈ ႁိုဝ် ဢထိထၢၼ်ႇၶွင်ႁဝ်းၼၼ်ႉ ႁိုဝ်ပေႃးမၼ်ႈၵိုမ်း ယႃႇပေႁႂ်ႈမၼ်းလူႉၼၼ်ႉၼႃႇ။ မၼ်းလူဝ်ႇႁႅင်းၼမ်ဢႃႈ လူဝ်ႇၼင်ႈဢၼ်လဵဝ် လူဝ်ႇၵႂႃႇယၵ်ႉတႂ်ႈယၵ်ႉၼိူဝ် လူဝ်ႇၵႂႃႇသင် လူဝ်ႇၵႂႃႇႁူႉယၢင်ႇၼမ်ၵႃႈႁိုဝ်ဢႃႈ။ ၼင်ႈၶႃၵႆႇၵူႈၼႆႉၵေႃႈ ပေႃးမၼ်းၸဵပ်းၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇၸႂ်ႈၵဝ်တိၵ်းတိၵ်းဢႃႈ ဢမ်ႇၸၢင်ႈဝူၼ်ႉသင်ၵေႃႈ ႁဝ်းယႃႇပေၽိုၼ်ႉၼႃႇ ပေႃးဢမ်ႇၸႂ်ႈၸႂ်ၵဝ်ၵေႃႈၼေႃႈ။ ပေႃးယင်းတိုၵ်ႉၽိုၼ်ႉဝႃႈပဵၼ်ၵဝ်ၼၼ်ႉၼႃႇ တိုၵ်ႉပဵၼ်ၵဝ် ပဵၼ်ၶႃၵဝ်တိၵ်းတိၵ်းၼၼ်ႉ ပေႃးတိုၵ်ႉၽိုၼ်ႉယူႇၵေႃႈ မၼ်းပဵၼ်ဢၼတ်ႉတလႆႈၼႃႇ။ မၼ်းႁဵတ်းငၢႆႈၵူၺ်းလူး ပေႃးတေဝႃႈတႄႉ ႁဵတ်းငၢႆႈလႆႈငၢႆႈဝႃႈ ပေႃးဢူတ်းၵႂႃႇတိၵ်းတိၵ်း ယိူၼ်ႉၵႂႃႇတိၵ်းတိၵ်းၼႆႉ ဢမ်ႇၽိုၼ်ႉၼုင်ႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ တီႈပိူင်တႅၵ်ႈၼၼ်ႉ ၵူၼ်းႁုင်ၶဝ်ႈၼၼ်ႉ မၼ်းသုၵ်းၸိူဝ်ႉၵႃႈၵႃႈလႆႈသုၵ်းၵႃႈၶဝ်ၵေႃႈ ၶွင်ဝႃႈသူၼ်းၾႆးမၼ်းတိၵ်းတိၵ်းၼႃႇ။ ပေႃးမၼ်းၽူတ်ႉမႃးၵေႃႈ ၵႃႈၵႃႈလႆႈသုၵ်းလႆႈၵိၼ်ၶဝ်ႈၵူၺ်း ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈဢႃႈ။ ပေႃးၸဵပ်းမၼ်းသုတ်းၵႂႃႇ တုၵ်ႉၶမၼ်းသုတ်းၵႂႃႇ ပေႃးၾႆးမၼ်းသုတ်းၵႂႃႇ ၾႆးမၼ်းမၢၼ်ႇ လူမ်းမၼ်းမၢၼ်ႇ ၼမ်ႉမၼ်းမၢၼ်ႇ လိၼ်မၼ်းမၢၼ်ႇၼႆၵေႃႈ ၶဝ်ၵေႃႈသုၵ်းဢဝ်ၼႃႇ။ တေဝႃႈႁဵတ်းငၢႆႈလႆႈငၢႆႈ ပဵၼ်ငၢႆႈဝႃႈ လႆႈယဝ်ႉမၼ်းလၢႆၶၢႆႉဝႃႈ။ ပေႃးပဵၼ်ၼၼ်ၼႆ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ မၼ်းတူၵ်းဢဝ်ၼႃႇ။ ပေႃးတူၵ်းဢဝ်ၵေႃႈ မၼ်းၶၢႆႉဢဝ်ၼႃႇ။ ပေႃးတူၵ်းၵေႃႈ ပဵၼ်ဢရိယႃႇ။ ပေႃးဝႃႈပဵၼ်ဢရိယႃႇယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉ ပိၵ်ႉၵႂႃႇၵမ်း ဢမ်ႇၸၢင်ႈႁဵတ်းၸိူင်ႉမိူဝ်ႈ တုၵ်ႉၵတိပုင်ႇ ဢၼ်ဝႃႈၼၼ်ႉ ပိၵ်ႉပႅတ်ႈၵမ်းလဵဝ်။ ၽတ်ႉတူၼိပ်ႉပၢၼ်ႇၵေႃႈ ပိုတ်ႇထႃႈဝႆႉၵမ်းလဵဝ်။ ၸင်ႇဝႃႈႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇၶၢႆႉ။ ပေႃးပဵၼ်ဢရိယႃႇၼႆႉ ဢမ်ႇၶၢႆႉဢႃႈ ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ တႃႇၼဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိ ပဵၼ်ဝိသုတ်ႉထိ ၸိုၼ်ႈပွတ်ႇၶၢဝ်သႂ်ဢႃႈ။ ဢမ်ႇလူဝ်ႇၵႂႃႇယွၼ်းတီႈလႂ်ၵေႃႈ မၼ်းတိုၼ်းမီးယူႇၼႂ်းႁင်းမၼ်းဢႃႈ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႆႉ မၼ်းမီးၵူၼ်းမႃးသပ်းလႅင်းမွၵ်ႇၼႄႁဝ်း၊ မီးၵူၼ်းတူဝ်ထူပ်း တူဝ်ၸၢင်ႉ တူဝ်တိုဝ်း တူဝ်ၵမ် မီးၵူၼ်းႁဵတ်းတႄႉတႄႉ မႃးလၢတ်ႈၼႄႁဝ်း ယူႇလၢႆလႄႈ မၼ်းၵေႃႈပဵၼ်ဢၼ်ယၢပ်ႇတႄႉယူႇၼႃႇၶႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းမီးၵူၼ်းမွၵ်ႇၵူၼ်းၵၢဝ်ႇၼႄႁဝ်း ၸီႉၼႄသဵၼ်ႈတၢင်းႁဝ်းယဝ်ႉၼႆၵေႃႈ မၼ်းယၢပ်ႇဢႃႈ၊ မၼ်းပဵၼ်ဢၼ်ငၢႆႈပႅတ်ႈသဵင်ႈသဵင်ႈဢႃႈ။ ဢၼ်မၼ်းယၢပ်ႇတႄႉ ဢၼ်ႁဝ်းဢမ်ႇၶၢမ်ႇလႆႈၼၼ်ႉၼႃႇ ဢၼ်မၼ်းယၢပ်ႇ၊ ဢၼ်ႁဝ်းဢမ်ႇယိူၼ်ႉလႆႈၼၼ်ႉၼႃႇ ဢၼ်မၼ်းယၢပ်ႇ။ ပေႃးႁဝ်းယိူၼ်ႉလႆႈယူႇ ၶၢမ်ႇလႆႈယူႇၼႆတႄႉၵေႃႈ မၼ်းတိုၼ်းငၢႆႈဢႃႈ၊ ႁဵတ်းၵႂႃႇတိၵ်းတိၵ်းဢႃႈ၊ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတိုၼ်းယၢဝ်း။ ပေႃးၵႂႃႇႁဵတ်းၵႂႃႇ ယင်းဢမ်ႇထိုင်တီႈထိုင်တၢင်းသမ်ႉဝႃႈ မၼ်းတေလႆႈယူႇယဝ်ႉ ဝၼ်းၼႃႈၼႆႉ ဢမ်ႇလႆႈၼင်ႇၵဝ်ႇၸိူင်ႉၼၼ်။ ပေႃးဢထိထၢၼ်ႇလူႉ ဢမ်ႇလႆႈၼင်ႇၵဝ်ႇ။ ႁဝ်းဝၢင်းၵၼ်ဝႆႉ ဝၼ်းၼိုင်ႈ သီႇပွၵ်ႈပွၵ်ႈၼႆႉ 2 ၸူဝ်ႈမူင်းၼႆႉ၊ ဢၼ် 2 ၸူဝ်ႈမူင်းၼႆႉ ႁဵတ်းမၢၼ်ႇမၢၼ်ႇၵွၼ်ႇဢႃႈ။ ဢၼ်လႆႈဢမ်ႇလႆႈတႄႉ ဝႆႉၵမ်းၼိုင်ႈဢႃႈ၊ ယႃႇပေမၼ်းႁၢင်ႉဢႃႈ။ 2 ၸူဝ်ႈမူင်း 2 ၼႃႇရီႇၼႆႉ လပ်ႉလွင်းဢႃႈ တိုၼ်းလႆႈမၢၼ်ႇ ဝၼ်းၼိုင်ႈၵေႃႈဝၼ်းၼိုင်ႈၼၼ်ႉတႄႉ။ သင်ဝႃႈႁဝ်းတူဝ်တွၼ်းၼႆႉ ၼင်ႈႁိုင်လႆႈၶႅၼ်းလီ၊ ႁဝ်းဢမ်ႇၸၢင်ႈၼင်ႈႁိုင်လႆႈၼႆၵေႃႈ လၢႆးၼင်ႈၼႆႉ ႁႂ်ႈမၼ်းႁၼ်ၸဵပ်းဝႆးၼႆၵေႃႈ ၶႅၼ်းလီ။ ၸႂ်ႈ မၢင်ၽဝ်ႇမၢင်ပွၵ်ႈလႄႈ ႁဝ်းၼင်ႈႁိုင်ၼႆၵွႆး မၼ်းလီဢမ်ႇၸႂ်ႈၼင်ႇၵဝ်ႇၼႃႇ။ တီႈတႄႇသုတ်းမၼ်းတႄႉ 2 ၸူဝ်ႈမူင်းၼႆႉ ႁႂ်ႈမၼ်းလႆႈၼၼ်ႉၶႃႈ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈၼႆႉ လၢႆးၼင်ႈႁဝ်းၼၼ်ႉၼႆႉ ပေႃးမၼ်းၼင်ႈၼႆႉ မၼ်းႁၼ်ၸဵပ်းၵမ်းလဵဝ်တႄႉ ႁဝ်းလူဝ်ႇႁႃလၢႆးၼၼ်ႉ။ ဢမ်ႇၸႂ်ႈဝႃႈ ႁဝ်းၼင်ႈၼႆႉ မၼ်းၸဵပ်း မၼ်းၼင်ႈႁိုင်လႄႈ ဢမ်ႇၸႂ်ႈဢၼ်ၼၼ်ႉ။ ပေႃးဝႃႈမၼ်းၸဵပ်း ဢၼ်ဝႃႈၼၼ်ႉ ဢမ်ႇတင်ႈလူဝ်ႇၼင်ႈႁိုင်ၵေႃႈ မၼ်းတိုၼ်းၸဵပ်းယူႇဢႃႈ။ 2 ၸူဝ်ႈမူင်း ႁႂ်ႈမၼ်းၽၢၼ်ႇၵွၼ်ႇ ဝၼ်းလႂ်သီႇပွၵ်ႈၼႆႉ။ သင်ဝႃႈၼင်ႈသိုဝ်ႈၵေႃႈလႆႈၼႆၵေႃႈ ယင်းပႆႇၸဵပ်းၵေႃႈ ဢၼ်ၼႆႉတႄႉ ထုၵ်ႇလီတူဝ်တွၼ်းယူႇ ထုၵ်ႇလီၶိုၼ်ႈသၢမ်ၶိုၼ်ႈသီႇယူႇ။ ၼင်ႈသုင်သိုဝ်ႈၵေႃႈ တိုၵ်ႉယင်းပႆႇၸဵပ်း၊ ၼင်ႈမႁႃႇပလိင်ႇၵေႃႈ ယင်းပႆႇၸဵပ်း၊ ဢၼ်ၼၼ်ႉတႄႉၵေႃႈ တူဝ်တွၼ်းပဵၼ်သင် ၽိုၼ်ႉထႅင်ႈၵေႃႈလႆႈ။ ၵူၺ်းဝႃႈ ပေႃးၼင်ႈယူဝ်းယူဝ်းၼႆႉ ၶၢမ်ႇလႆႈ။ 3 ၸူဝ်ႈမူင်း 4 ၸူဝ်ႈမူင်း။ ၵူၺ်းၵႃႈ ပေႃးၼင်ႈသုင်ၼႆႉ ဢမ်ႇၶႂ်ႈၶၢမ်ႇလႆႈ။ ဢၼ်ၼၼ်ႉၼႆႉ ႁႂ်ႈၼင်ႈသုင်ႁႂ်ႈပူၼ်ႉၵွၼ်ႇ။ ဢၼ်တၢင်းႁိုင်တႄႉ ဢဝ်ဝႆႉမႅင်ႇ ၼင်ႈႁႂ်ႈမၼ်းပူၼ်ႉၵွၼ်ႇ 2 ၸူဝ်ႈမူင်း ႁႂ်ႈမၼ်းလႆႈမၢၼ်ႇမၢၼ်ႇၵွၼ်ႇ။ ဢၼ်ၼႆႉၵေႃႈ ပဵၼ်လၢႆးဢၼ်ၼိုင်ႈ တီႈဢၼ်ႁဝ်းတေလႆႈသိုပ်ႇႁဵတ်းၵၢၼ်မၼ်းၵႂႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ မၼ်းတိုၼ်းပဵၼ်ဢၼ်ငၢႆႈပႅတ်ႈသဵင်ႈသဵင်ႈ၊ မၼ်းပဵၼ်ဢၼ်ယၢပ်ႇဢိတ်းဢၼ်။ ပေႃးဢဝ်သမထဝႃႈၼႆ ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉလႆႈၶၢႆႉငၢႆႈဝႃႈ သမထၼႆႉ။ ႁဵတ်းတႄႉႁဵတ်းငၢႆႈယူႇ။ မၼ်းဢဝ်ဝရိၵမ်ႇဝႃႈၼၼ်ႉၼႃႇ ၼႂ်းဢၼုသတိ 10 လႄႈသင်၊ ဢသုၽ 10 လႄႈသင်၊ ၵသႅင် 10 လႄႈသင်၊ ဢရူပ်ႈသီႇ ဢႃႇႁႃႇရပတိၵုၼ်း ၼိုင်ႈ ၸိူဝ်းၼႆႉလႄႈသင်၊ ၽြူမ်ႇမဝိႁၢၼ်သီႇ ၸိူဝ်းၼႆႉ ၼႂ်းသမထ 40 ၼႆႉ ဢဝ်ဢၼ်လႂ်ဢၼ်ၼိုင်ႈၵေႃႈလႆႈ၊ ပုတ်ႉထေႃးၵေႃႈလႆႈ၊ ထမ်ႇမေႃးၵေႃႈလႆႈ၊ ဢရႁမ်ႇၵေႃႈလႆႈ၊ တႄႇဝႃႈ မၼ်းႁဵတ်းငၢႆႈယူႇ။ ၵူၺ်းၵႃႈ မၼ်းလႆႈယၢပ်ႇၼႃႇဝႃႈ။ ၵႃႈၸူဝ်ႈတီႈလႆႈသမထၼႆႉ ယၢပ်ႇၼႃႇ၊ ႁဵတ်းတႄႉႁဵတ်းငၢႆႈယူႇ၊ ႁဵတ်းငၢႆႈလႆႈယၢပ်ႇ သမ်ႉပဵၼ်ယၢပ်ႇဢႃႈ။ ၵႃႈၸူဝ်ႈတီႈပဵၼ် ၵႃႈၸူဝ်ႈတီႈလႆႈသၢၼ်ၼၼ်ႉဝႃႈၼႆႉၵေႃႈ ပဵၼ်ဢၼ်ယၢပ်ႇဢႃႈဝႃႈ။ ပေႃးလႆႈမႃးၼႆႉ သမ်ႉလူႉငၢႆႈဝႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မၼ်းလႆႈၼင်ႇၵဝ်ႇ၊ ပေႃးမၼ်းယင်းတိုၵ်ႉလူႉတႄႉ ပေႃးမၼ်းပဵၼ်ဢၼ်တႄႉ မၼ်းလူဝ်ႇလူႉၼႃႇၼေႃႈ။ ဝိပသ်သၼႃႇၼႆႉ မၼ်းလူႉၼႃႇ၊ လေႃးၵုတ်ႉတရႃႇၼႆႉ မၼ်းလူႉ၊ လေႃးၵီႇၼႆႉ မၼ်းမေႃလူႉ။ ဢဝ်ဝႃႈ မိူၼ်တေႇဝတၢတ်ႈၵေႃႈ မၼ်းလႆႈဢၽိၺ်ႇၺႃႇၼၼ်ႉၼႃႇ၊ မိၼ်ၼိူဝ်ၵၢင်ႁၢဝ် လမ်လိၼ်လႆႈ ၽၢၼ်ႇႁဵတ်းသင်ၵေႃႈလႆႈ ယင်းလူႉၼႃႇ၊ ယင်းတူၵ်းၼႃႇလၢႆးယူႇၼေႃႈ။ မိူၼ်ၸဝ်ႈတေႇဝတၢတ်ႈၵေႃႈ မိူၼ်ၸဝ်ႈယသေႇၶဝ်ၵေႃႈ လၢႆၸဝ်ႈလၢႆပႃးၵေႃႈ မိူၼ်ၼၼ်ၼႃႇ။ လႆႈသၢၼ်ႇ ဝိၼ်ၵႂႃႇဝိၼ်မႃး သမ်ႉၸၢင်ႈလူႉၼင်ႇၵဝ်ႇ၊ ပေႃးသမထမၼ်းမေႃလူႉၸိူင်ႉၼၼ် ႁဵတ်းတႄႉငၢႆႈ လႆႈၼႆႉယၢပ်ႇ ပဵၼ်ၼႆႉယၢပ်ႇ ပဵၼ်ယဝ်ႉသမ်ႉၶၢႆႉငၢႆႈ ၼႆႉပွင်ႇဝႃႈမၼ်းလႆႈဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈဢဝ်လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ တူၺ်းၶဝ်ႈၵႂႃႇ လီလီငၢမ်းငၢမ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းၸဵပ်းတီႈလႂ် ပေႃႇတီႈလႂ် ၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈလႂ်ၼႆၵေႃႈ ႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇမီးယူႇၼၼ်ႉ ၵေႃႈမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ထမ်းမီးႁၼ် ႁၼ်ဝႃႈမၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ်ၸဵပ်းၵဝ်ၼႆႉ ထမ်းၸႂ်ႁူႉ ႁူႉဢၼ်တီႈမၼ်းပဵၼ်ယူႇၼႆႉ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ ႁၼ်ၵေႃႈလီ ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႃႇ။